ၼင်ႈဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉၵူႈၵမ်းၼႆ ၶႃႈႁဝ်းၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ ဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယႃႇသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶၼေႃး။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်ႇတရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်ႇတရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃႁၼ် တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၼႂ်းၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယၢၼ်းၼႃႇ။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉၼႆ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ႁွၼ်တၢင်းဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶ ဢမ်ႇပွင်ႇၸႂ်ၼိူဝ်ဢၼတ်ႉတတႄႉၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း၊ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇပဵၼ်တၢႆၼႆ ဢမ်ႇၸႂ်ႈဝႃႈတူၺ်းလွၵ်ႇလွၵ်ႇလၢႆလၢႆၼႆ ႁဝ်းမီးၺၢၼ်ႇတၢင်းႁၼ်သိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉသိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ။ မီးဢၼ်လႂ်ၽွင်ႈၼႃႇၼႆ တီႈဝႃႈပဵၼ်ႁဝ်းမီးႁဝ်း တီႈဢၼ်ဝႃႈႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈၼၼ်ႉ။ ၸင်ႇဝႃႈ တီႈတႄႉတႄႉမၼ်းၼႆႉ ၶႂ်ႈႁူႉဢၼ်ပွင်ႇၸႅင်ႈလႅင်းၸႂ်ဝႃႈ တင်ႈတႄႇႁူဝ်ထိုင်တိၼ် တင်ႈတႄႇတိၼ်ထိုင်ႁူဝ် တီႈဢၼ်ႁဝ်းယုမ်ႇၽိတ်းဝူၼ်ႉၽိတ်းဝႆႉသေႇသေႇ ယုမ်ႇဝႃႈမၼ်းမီးႁဝ်း ဝူၼ်ႉဝႃႈႁဝ်းဢုပ်ႉပိူင်ႇလႆႈ ၼႂ်းသွင်တူဝ်ၼႆႉ မၼ်းႁဵတ်းၵၢၼ်ဝႆႉသေႇသေႇ မိတ်ႉသႃႇတိတ်ႉထိ မိတ်ႉသႃႇသင်ႇၵပ်ႉပ တၢင်းႁၼ်ၽိတ်းလႄႈ တၢင်းဝူၼ်ႉၽိတ်းၼၼ်ႉၼႃႇ။ ႁၼ်ဝႃႈမီးႁူဝ် မီးၶႃ မီးမိုဝ်း မီးတူဝ် ႁၼ်ဝႃႈမီးၸႂ် ႁၼ်ဝႃႈမီးၸဵပ်း ႁၼ်ဝႃႈမီးၶၼ်ႇထႃႇႁႃႈပိူင်။ ၵွပ်ႈပိူဝ်ႈဝႃႈ မီးလွင်ႈတၢင်းႁၼ်ၽိတ်းၼႆလႄႈ လွင်ႈတၢင်းဝူၼ်ႉၽိတ်းၼႆႉၼႃႇ ဝူၼ်ႉပၼ်ဝႃႈ ပေႃးၼၼ်ၵေႃႈ ၼိုင်ပၼ် ၽိုၼ်ႉပၼ်လႄႈ ၶၢႆႉပၼ်လႄႈ ယၢႆႈပၼ်လႄႈ ပိုတ်ႇတႃလႄႈ မွင်းတႃလႄႈ မွင်းၶိင်ႇ မွင်းၶၢဝ်း မွင်းဝၼ်း မွင်းယၢမ်းလႄႈၼႆႉ ဢၼ်ၼႆႉ ဢၼ်ႁၼ်ၽိတ်းလႄႈ ဝူၼ်ႉၽိတ်းၼႆႉ မၼ်းၵိုၵ်းၸွမ်းႁဝ်းမႃးသေႇသေႇ။ ၸင်ႇဝႃႈ ႁဝ်းတေလႆႈမႃးၽိုၵ်း ဢၼ်ႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈ ႁွင်ႉဝႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ ၼႂ်းသဵၼ်ႈတၢင်းၼႆႉ မၼ်းမီးယူႇ မိတ်ႉသႃႇလႄႈ သမ်ႇမႃႇ။ မိတ်ႉသႃႇၼႆႉ မၼ်းပဵၼ်ၽိတ်းၼၼ်ႉၼႃႇ၊ သမ်ႇမႃႇၼႆႉ ပဵၼ်ဢၼ်မၢၼ်ႇမႅၼ်ႈ။ မိတ်ႉသႃႇၼႆႉ မၼ်းပဵၼ်ဢပိင်ႇၺႃႇ၊ သမ်ႇမႃႇၼႆႉ မၼ်းပဵၼ်ပိင်ႇၺႃႇ၊ မၼ်းပိူင်ႈၵၼ်ၸိူင်ႉၼႆ။ မိတ်ႉသႃႇတိတ်ႉထိ မိတ်ႉသႃႇသင်ႇၵပ်ႉပ မိတ်ႉသႃႇဝႃႇၸႃႇ မိတ်ႉသႃႇၵမ်ႇမၼ်ႇတ မိတ်ႉသႃႇဢႃႇၸီႇဝ မိတ်ႉသႃႇဝႃႇယႃႇမ မိတ်ႉသႃႇသတိ မိတ်ႉသႃႇသမႃႇထိ ၼႆႉႁွင်ႉဝႃႈ တၢင်းႁၼ်ၽိတ်း တၢင်းဝူၼ်ႉၽိတ်း တၢင်းလၢတ်ႈၽိတ်း ၵၢၼ်ႁဵတ်းၽိတ်း ၵၢၼ်လဵင်ႉတွင်ႉၽိတ်း တၢင်းၶတ်းၸႂ်ၽိတ်း သတိၽိတ်း သမႃႇထိပိူင်ႈၽိတ်း မၼ်းမီးလွင်ႈတၢင်းၽိတ်းဝႆႉယူႇ ပႅတ်ႇသဵၼ်ႈလႄႈ လွင်ႈတၢင်းမၢၼ်ႇမႅၼ်ႈဝႆႉယူႇ ပႅတ်ႇသဵၼ်ႈ။ သမ်ႇမႃႇတိတ်ႉထိ တၢင်းႁၼ်မၢၼ်ႇမႅၼ်ႈ၊ သမ်ႇမႃႇသင်ႇၵပ်ႉပ တၢင်းဝူၼ်ႉမၢၼ်ႇမႅၼ်ႈ၊ သမ်ႇမႃႇဝႃႇၸႃႇ တၢင်းလၢတ်ႈမၢၼ်ႇမႅၼ်ႈ၊ သမ်ႇမႃႇၵမ်ႇမၼ်ႇတ ၵၢၼ်ႁဵတ်းမၢၼ်ႇမႅၼ်ႈ၊ သမ်ႇမႃႇဢႃႇၸီႇဝ ၵၢၼ်လဵင်ႉဢသၢၵ်ႈမၢၼ်ႇမႅၼ်ႈ၊ သမ်ႇမႃႇဝႃႇယႃႇမ တၢင်းၶတ်းၸႂ်မၢၼ်ႇမႅၼ်ႈ၊ သမ်ႇမႃႇသတိ တိုၼ်ႇႁူႉတူဝ်မၢၼ်ႇမႅၼ်ႈ၊ သမ်ႇမႃႇသမႃႇထိ တင်ႈမၼ်ႈမၢၼ်ႇမႅၼ်ႈ။ ၼႆႉ မၼ်းမီးၸႅၵ်ႇၽႄဝႆႉ ဢၼ်ႁၼ်ၽိတ်းလႄႈ ဢၼ်ႁၼ်မၢၼ်ႇမႅၼ်ႈၼၼ်ႉ၊ ဢၼ်ဝူၼ်ႉၽိတ်းလႄႈ ဝူၼ်ႉမၢၼ်ႇမႅၼ်ႈၼၼ်ႉ။ ဢၼ်ႁၼ်ၽိတ်းၼႆႉ ပဵၼ်မိတ်ႉသႃႇတိတ်ႉထိ၊ ဢၼ်ဝူၼ်ႉၽိတ်းၼႆႉ ပဵၼ်မိတ်ႉသႃႇသင်ႇၵပ်ႉပ၊ ဢၼ်ႁၼ်မၢၼ်ႇမႅၼ်ႈၼႆႉ ပဵၼ်သမ်ႇမႃႇတိတ်ႉထိ၊ ဢၼ်ဝူၼ်ႉမၢၼ်ႇမႅၼ်ႈၼႆႉ ပဵၼ်သမ်ႇမႃႇသင်ႇၵပ်ႉပ။ ၼႆႉ မၼ်းပဵၼ်ၵူႈၵၼ်ဝႆႉ။ ႁၼ်ၽိတ်းၼႆႉ ႁၼ်ဝႃႈသင်လႃႇ။ ဢဝ်တင်ႈတႄႇႁူဝ်ပိုင်းငဝ်ႈမၼ်းၼႃႇ၊ တၢင်းႁၼ်ၽိတ်းၼႆႉ ႁွင်ႉဝႃႈ မိတ်ႉသႃႇတိတ်ႉထိ၊ ႁၼ်ဝႃႈမၼ်းမီးႁူဝ် မီးၶႃ မီးမိုဝ်း မီးတူဝ်၊ ႁၼ်ဝႃႈမၼ်းမီးၸႂ်၊ ႁၼ်ဝႃႈမၼ်းမီးၶၼ်ႇထႃႇႁႃႈပိူင်။ တၢင်းဝူၼ်ႉၽိတ်း သမ်ႉၶႂ်ႈၼိုင် ၶႂ်ႈၽိုၼ်ႉ ၶႂ်ႈတူင်ႉ ၶႂ်ႈၶၢႆႉ ၶႂ်ႈလၢႆႈ ၶႂ်ႈပိုတ်ႇတႃ မိုၼ်းတႃ မွင်းၶိင်ႇ မွင်းၵႃး မွင်းၶၢဝ်း မွင်းယၢမ်း ၼင်ႇလႄႈ မၼ်းတေသၵ်ႉသႃႇ ၼင်ႇမၼ်းတေသႃႇၼႆၵေႃႈ တၢင်းဝူၼ်ႉၽိတ်းၼႆၵေႃႈ ဝူၼ်ႉၵႂႃႇ ၵူႈၸိူဝ်ႉၵူႈလွင်ႈ ၵူႈပိူင်ၵူႈမဵဝ်းၼၼ်ႉၼႃႇ။ တၢင်းလၢတ်ႈၽိတ်းၼႆႉၼႃႇ လၢတ်ႈဢမ်ႇသတိလၢတ်ႈၼၼ်ႉၼႃႇ ဢမ်ႇလၢတ်ႈလူၺ်ႈလွင်ႈတြႃး ဢမ်ႇလၢတ်ႈလူၺ်ႈလွင်ႈသိၼ် ဢမ်ႇလၢတ်ႈလူၺ်ႈလွင်ႈသမႃႇထိ ဢမ်ႇလၢတ်ႈလူၺ်ႈလွင်ႈဝိပသ်သၼႃႇ တၢင်းလၢတ်ႈၽိတ်း ၵၢၼ်ႁဵတ်းၼၼ်ႉၼႃႇ။ ၸင်ႇဝႃႈ ႁဝ်းႁဵတ်းၵၢၼ်ဢၼ်ၼႆႉၼႆၵေႃႈ ႁဝ်းၶဝ်ႈၸႂ်ၵၢၼ်ဢၼ်ၼႆႉ ပေႃးႁဝ်းၵႂႃႇၶဝ်ႈၸႂ်ၵၢၼ်တၢင်ႇၸိူဝ်ႉတၢင်ႇလွင်ႈၼႆၵေႃႈ ႁွင်ႉဝႃႈ မိတ်ႉသႃႇၵမ်ႇမၼ်ႇတ မိတ်ႉသႃႇဢႃႇၸီႇဝ။ ၵၢၼ်တီႈဢၼ်ႁဝ်းလဵင်ႉဢသၢၵ်ႈသၢႆၸႂ်ၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ပေႃးလဵင်ႉမႃးလူၺ်ႈသုၸရိတ်ႉ လဵင်ႉမႃးလူၺ်ႈ ဢဝ်ဢႃႇယုဢသၢၵ်ႈသၢႆၸႂ်ပိူၼ်ႈၼႆႉ ၼိပ်ႉၸၢၵ်ႈပိူၼ်ႈၼႆႉ ၸိူဝ်းၼႆႉၵေႃႈ မၼ်းပဵၼ်မိတ်ႉသႃႇဢႃႇၸီႇဝ မိတ်ႉသႃႇဝႃႇယႃႇမ တၢင်းၶတ်းၸႂ်မၢၼ်ႇမႅၼ်ႈ။ ဢမ်ႇမီးလွင်ႈတၢင်းၶတ်းၸႂ် ဢမ်ႇမီးလွင်ႈဢထိထၢၼ်ႇ ၼႆဝႃႈ မိတ်ႉသႃႇဝႃႇယႃႇမ မိတ်ႉသႃႇသတိ ဢမ်ႇထိင်းသတိ ဢဝ်ၵႂႃႇၵႃႈပဵၼ် သတိထိင်းယူႇသေတႃႉၵေႃႈ ဢမ်ႇႁၼ်သၽႃႇဝပိူင်တႄႉမၼ်းၼႆႉၼႃႇ။ မိတ်ႉသႃႇသမႃႇထိၼႆႉ ဢမ်ႇတင်ႈမၼ်ႈ သဝ်မၼ်းၼၼ်ႉၼႃႇ။ ဢၼ်ၼႆႉႁဝ်းဝႃႈ မၼ်းၸႅၵ်ႇၽႄဝႆႉ တၢင်းႁၼ်ၽိတ်းလႄႈ တၢင်းဝူၼ်ႉၽိတ်းၼႆႉ မၼ်းမီးဝႆႉၸွမ်းတူဝ်ၸွမ်းၶိင်း ၶၢဝ်းယၢမ်းႁဝ်းၼႆႉ တင်ႈတႄႇႁဝ်းႁူႉၵႂၢမ်းမႃးၼႃႇ မၼ်းၸွမ်းႁဝ်းဝႆႉသေႇသေႇ။ ၵွပ်ႈပိူဝ်ႈၼၼ် ၽြႃးပဵၼ်ၸဝ်ႈႁဝ်း ႁႃမႃးယဝ်ႉ လႆႈသပ်ႉပၺ်ႇၺုတၺၢၼ်ႇမႃးယဝ်ႉၼႆလႄႈ ဢၼ်မၼ်းသၢင်ႇထုၵ်ႇလိူဝ်ပိူၼ်ႈ ဢၼ်မၼ်းဝႆးလိူဝ်ပိူၼ်ႈ ဢၼ်မၼ်းသိုဝ်ႈလိူဝ်ပိူၼ်ႈ ဢၼ်ႁဵတ်းတႄႉၵေႃႈလႆႈတႄႉၼၼ်ႉ မီးမႃးယဝ်ႉ ႁႃမႃးယဝ်ႉ ၽြႃးပဵၼ်ၸဝ်ႈ ႁႃႁၼ်မႃးယဝ်ႉ။ ပေႃးႁႃႁၼ်မႃးယဝ်ႉၼႆ ၸင်ႇတေမႃးမွၵ်ႇၼႄ သဵၼ်ႈတၢင်းသၢႆၵၢင်ၼႆႉ မၸ်ႉၸျိမပတိပတႃႇ ဢမ်ႇၶဵင်ႈပူၼ်ႉတီႈ ဢမ်ႇယွၼ်ႇယၢၼ်းပူၼ်ႉတီႈ ဢဝ်ၺၢၼ်ႇပိင်ႇၺႃႇၼမ်းၼႃႈ ဢဝ်ၺၢၼ်ႇပိင်ႇၺႃႇၼမ်းၼႃႈဝႃႈၼၼ်ႉ မၼ်းပဵၼ်သမ်ႇမႃႇတင်းပႅတ်ႇတူဝ်ၼႃႇ။ ပိင်ႇၺႃႇဝႃႈၼၼ်ႉ မၼ်းပႃးၸွမ်းသမ်ႇမႃႇ။ လွင်ႈတၢင်းဢၼ်တေမၢၼ်ႇမႅၼ်ႈၼႆႉ မၼ်းပဵၼ်သမ်ႇမႃႇ၊ လွင်ႈတၢင်းတီႈဢၼ်ဢမ်ႇမၢၼ်ႇမႅၼ်ႈၼၼ်ႉ မၼ်းပဵၼ်မိတ်ႉသႃႇၼၼ်ႉ။ ဢဝ်တင်ႈတႄႇသမ်ႇမႃႇတိတ်ႉထိ ဢဝ်ပိင်ႇၺႃႇႁၼ်ဢၼ်လွင်ႈမၢၼ်ႇမႅၼ်ႈ သမ်ႇမႃႇသင်ႇၵပ်ႉပ ဢဝ်လွင်ႈပိင်ႇၺႃႇၶဝ်ႈၵႂႃႇ တူၺ်းတီႈဢၼ်မၼ်း ဝူၼ်ႉတီႈဢၼ်မၼ်းမၢၼ်ႇမႅၼ်ႈ သမ်ႇမႃႇဝႃႇၸီႇ သမ်ႇမႃႇဝႃႇယႃႇမႃႇ ဢဝ်လွင်ႈတၢင်းမၢၼ်ႇမႅၼ်ႈၼၼ်ႉ ၶဝ်ႈၵႂႃႇတူၺ်းတီႈလွင်ႈတၢင်းဢုပ်ႇတၢင်းလၢတ်ႈ သမ်ႇမႃႇၵမ်ႇမၼ်ႇတ ဢဝ်လွင်ႈတၢင်းၺၢၼ်ႇပိင်ႇၺႃႇဢၼ်မၢၼ်ႇမႅၼ်ႈၼၼ်ႉ ၶဝ်ႈၵႂႃႇတူၺ်းတီႈဢၼ်ၵၢၼ်မၼ်းႁဵတ်းၼၼ်ႉ ထိုင်မၢၼ်ႇမႅၼ်ႈ။ သမ်ႇမႃႇဢႃႇၸီႇဝ ဢဝ်ၺၢၼ်ႇပိင်ႇၺႃႇၶဝ်ႈၵႂႃႇတူၺ်းတီႈ ၵၢၼ်လဵင်ႉဢႃႇယုဢသၢၵ်ႈသၢႆၸႂ်ၼၼ်ႉ မၢၼ်ႇမႅၼ်ႈ။ သမ်ႇမႃႇဝႃႇယႃႇမၼႆႉ ဢဝ်ၺၢၼ်ႇပိင်ႇၺႃႇ ၶဝ်ႈၵႂႃႇတူၺ်းတီႈလွင်ႈတၢင်းၶတ်းၸႂ်ၼႆႉ မၢၼ်ႇမႅၼ်ႈ။ သမ်ႇမႃႇသတိၼႆႉ ဢဝ်လွင်ႈတၢင်းၺၢၼ်ႇပိင်ႇၺႃႇ ဢၼ်မၢၼ်ႇမႅၼ်ႈၼၼ်ႉ ၶဝ်ႈၵႂႃႇ သွၵ်ႈႁႃတူၺ်းတီႈသတိ ဢၼ်တိုၼ်ႇႁူႉတူဝ်ဝႆႉသေႇသေႇၼၼ်ႉ မၢၼ်ႇမႅၼ်ႈ။ သမ်ႇမႃႇသမႃႇထိ ဢဝ်ၺၢၼ်ႇပိင်ႇၺႃႇ တၢင်းႁၼ်ဢၼ်မၢၼ်ႇမႅၼ်ႈၼၼ်ႉ မေႃဝႆႉဝၢင်းတူဝ်ဝၢင်းၸႂ်ဢႃႉ ၶိုဝ်းမၼ်းၶဝ်ႈလွၵ်းၶဝ်ႈတႃ မၢၼ်ႇမႅၼ်ႈ။ ၸင်ႇဝႃႈ ၼႂ်းမၸ်ႉၸျိမပတိပတႃႇတႄႉ ပေႃးမိူဝ်ႈလႂ်လႄႈ ၶၢတ်ႇပိင်ႇၺႃႇၼႆၵေႃႈ မၼ်းပဵၼ်လႆႈ ၼႂ်းသဵၼ်ႈတၢင်းသၢႆၵၢင်။ ၸင်ႇလႆႈဝႃႈ ၺၢၼ်ႇပိင်ႇၺႃႇၼႆႉ မၼ်းၵိုၵ်းဝႆႉတင်းပႅတ်ႇတူဝ်။ ႁဝ်းဝူၼ်ႉလွင်ႈသိၼ်ၼႆၵေႃႈ ႁဝ်းၵေႃႈတေလႆႈဝူၼ်ႉတူၺ်းလွင်ႈဢၼ်ႁဝ်းလၢတ်ႈၼၼ်ႉၼႃႇ။ ႁဝ်းလၢတ်ႈလွင်ႈသင် မၼ်းလီဢဝ်ဢႃႈ ဢမ်ႇလီဢဝ်ဢႃႈ၊ မၼ်းယိူင်းၸူးၵႂႃႇၸိူင်ႉႁိုဝ်၊ ယိူင်းၸူးၵႂႃႇလွင်ႈတၢင်းလီႁႃႉ၊ လီၼႆႉ ပေႃးဢဝ်ၼႂ်းမၵ်ႉဢႅင်ႇၵႃႇပႅတ်ႇပိူင်ဝႃႈၼၼ်ႉ လီႁႂ်ႈမၼ်းပေႃးထိုင်လီၼၼ်ႉၼႃႇ။ ႁဝ်းဝႃႈ ၼွၼ်းငၢႆႁႂ်ႈပေႃးႁၼ်တွင်ႉၾႃႉၼႃႇ၊ လမ်ၼမ်ႉပေႃးႁႂ်ႈထိုင်သၢႆးၼၼ်ႉၼႃႇ မၼ်းႁွင်ႉ ႁဵတ်းလီၵေႃႈႁဵတ်းႁႂ်ႈတႄႉတႄႉ။ ပေႃးတေမိူၵ်ႈၼႆၵေႃႈ မိူၵ်ႈတႄႉတႄႉၼၼ်ႉၼႃႇ၊ ပေႃးတေလီၵေႃႈ ႁႂ်ႈမၼ်းပေႃးလႆႈလီၵမ်းလဵဝ် ႁႂ်ႈပေႃးထိုင်ယွတ်ႈလီၵမ်းလဵဝ်ၼၼ်ႉၼႃႇ။ ယင်းဝႃႈ ၼွၼ်းငၢႆႁၼ်တွင်ႉၾႃႉ ၶုတ်းလီ ၶုတ်းၼမ်ႉ ႁႂ်ႈႁၼ်သၢႆးၼၼ်ႉၼႃႇ၊ လမ်ၼမ်ႉႁႂ်ႈထိုင်သၢႆးၼၼ်ႉၼႃႇ။ ပေႃးပဵၼ်ၸိူင်ႉၼႆၼႆၵေႃႈ ၸင်ႇဝႃႈ ဢၼ်ၼႆႉႁဝ်းၶိုၼ်းမႃးဝူၼ်ႉထတ်းသၢင်တူၺ်း ၼႂ်းဢရိယမၵ်ႉၵပႅတ်ႇပိူင်ၼႆႉ မၼ်းပဵၼ်ပိင်ႇၺႃႇၵိုၵ်းဝႆႉၵူႈတူဝ်။ ပေႃးမိူဝ်ႈလႂ်ႁဝ်းဢဝ်မႃးဝူၼ်ႉပဵၼ်ပိင်ႇၺႃႇၼႆၼႆႉ ဢမ်ႇဝႃႈႁဝ်းဝူၼ်ႉလွင်ႈလႂ်ၵေႃႈယဝ်ႉယႃႇ ၼႂ်းပိင်ႇၺႃႇသီႇလသမႃႇထိၼႆႉ ဢဝ်ပိင်ႇၺႃႇဝူၼ်ႉၶဝ်ႈၵႂႃႇၼႂ်းပိင်ႇၺႃႇၶိုၼ်း၊ ဢဝ်ပိင်ႇၺႃႇဝူၼ်ႉၶဝ်ႈၵႂႃႇၼႂ်းသိၼ်သီႇလ၊ ဢဝ်ပိင်ႇၺႃႇဝူၼ်ႉၶဝ်ႈၵႂႃႇၼႂ်းလွင်ႈတၢင်းသမႃႇထိ။ ဢၼ်ၼႆႉပိူၼ်ႈႁွင်ႉဝႃႈ သိၼ်သီႇလသမႃႇထိ မၼ်းၵိုၵ်းၸွမ်းပိင်ႇၺႃႇ။ ဢၼ်ၵိုၵ်းၸွမ်းပိင်ႇၺႃႇၼႆႉ ပဵၼ်ၵႂၢမ်းသွၼ်ၽြႃးပဵၼ်ၸဝ်ႈ။ ဢၼ်ဢမ်ႇၵိုၵ်းၸွမ်းပိင်ႇၺႃႇၼႆႉ ပဵၼ်ၵႂၢမ်းသင်ႇသွၼ်ၶွင်ၼွၵ်ႈသႃႇသၼႃႇ။ ၸင်ႇဝႃႈ မိူၼ်ၼင်ႇႁဝ်းဝႃႈ သမ်ႇမႃႇဝႃႇယႃႇမၼၼ်ႉပဵၼ်ႁိုဝ်၊ ၵွပ်ႈပိူဝ်ႈဝႃႈ မၼ်းမီးလွင်ႈတၢင်းပိင်ႇၺႃႇဝႆႉၼႃႇ၊ မီးလွင်ႈတၢင်းပိင်ႇၺႃႇဝႆႉၸိူဝ်းလႃႇ။ ပေႃးတေမီးလွင်ႈတၢင်းဝီႇရိယဢၼ်လဵဝ်ၼႆႉ ဢမ်ႇမီးၺၢၼ်ႇပိင်ႇၺႃႇၵိုၵ်းၸွမ်းၼႆၵေႃႈ ဢမ်ႇလႆႈ။ ၵႃႈမီးၵႃႈႁဵတ်း ၵႃႈမီးၵႃႈ သႂ်ႇၵႃႈမီးၵႃႈၵႂႃႇ တီႈၵေႃႈဢမ်ႇလႆႈၼင်ႇၵဝ်ႇ။ မၼ်းမီးမၵ်းမီးၶၢၼ်း မီးၶိင်ႇမီးၶၢဝ်းမီးယၢမ်းမၼ်း ဢမ်ႇၸႂ်ႈဝႃႈ ၵိုင်ႇၵၢင်ႇၼႆလႄႈ ႁဵတ်းၵမ်းလဵဝ်ၵေႃႈဢမ်ႇလႆႈ၊ မၼ်းၵွႆႈလႆႈႁဵတ်းႁဵတ်းႁႃဢဝ်။ မိူၼ်ႁဝ်းၼင်ႈတြႃးၼႆႉ ပေႃး 3 ဝၼ်း 5 ဝၼ်းမႃး ယင်းမၢၼ်ႇယဝ်ႉၼႆ ၵမ်းၼႆႉၵေႃႈ တေၶိုၼ်ႈဢႃႈ။ သမ်ႉတေၶိုၼ်ႈၶၢဝ်းယၢမ်းလႂ်လႃႇ မၼ်းၸင်ႇတေႁႂ်ႈမၼ်းပေႃးသၢင်ႇထုၵ်ႇ၊ မၼ်းတေဢမ်ႇမီးလွင်ႈတၢင်းမႆႈ။ ပေႃးသၢင်ႇထုၵ်ႇတႄႉၼႆ ၵၢၼ်ဢၼ်ႁဝ်းတေတူဝ်းတွၼ်း ၵၢၼ်တြႃးၼႆႉ ထုၵ်ႇလီတူဝ်းတွၼ်း မိူဝ်ႈၶိင်ႇၶၢဝ်းယၢမ်း 1 မူင်း တေႃႇထိုင် 4 မူင်းၼႆႉၵေႃႈ ႁဝ်းယင်းမီးၶၢဝ်းယၢမ်းလိူဝ် 2 ၸူဝ်ႈမူင်းၼႃႇ။ ၼၼ်ႉၵေႃႈ ပေႃးႁႂ်ႈၶႅမ်ႉၶႅမ်ႉတႄႉ ၵၢင်ၶမ်ႈ 6 မူင်း တေႃႇထိုင် 9 မူင်းၵေႃႈလႆႈ၊ တေႃႇထိုင် 10 မူင်းၵေႃႈလႆႈ၊ တေႃႇထိုင် 11 12 ၵေႃႈလႆႈ။ ဝၢႆးသေၼၼ်ႉမႃးၼႆႉ ႁဝ်းၵေႃႈလိုဝ်ႈ ပေႃးယဝ်ႉ 3 မူင်းၶိုင်ႈ ႁဝ်းတိုၼ်ႇထၢင်ႇ ႁဝ်းၵေႃႈမီးၶၢဝ်းယၢမ်းလူဝ်ႇလိုဝ်ႈ 2-3 ၸူဝ်ႈမူင်း။ ပေႃးႁဵတ်းယၢမ်းဝႆႉသေႇသေႇယဝ်ႉ ၵမ်းၼႆႉၵေႃႈ ႁႂ်ႈထိုင်မိူင်းလႅင်းၵေႃႈလႆႈ၊ 6 မူင်းၵၢင်ၶမ်ႈ တေႃႇထိုင် 6 မူင်းပၢႆၸဝ်ႉၵေႃႈလႆႈ။ ႁဝ်းၵေႃႈလူဝ်ႇလႆႈမီးၺၢၼ်ႇပိၺ်ႇၺႃႇၼႆႉ တူၺ်းႁႅင်းႁဝ်းတူၺ်း တူၺ်းဢၶိင်ႇၶႃႈၶၢဝ်းယၢမ်း တီႈဢၼ်မၼ်းဢမ်ႇမီးလွင်ႈတၢင်းၵၢၼ်သင်။ ပေႃးဝႃႈၵၢင်ၼႂ်ၸဝ်ႉၼႆႉ ႁမ်ႉပေႃးယူႇယူႇ ပေႃးႁဵတ်းၵၢၼ်တြႃးၵႂႃႇၼႆႉ ၵေႃႈဢမ်ႇလႆႈၵိၼ်ဢၼ်ၼႆႉလူးၼႆႉ ၵွပ်ႈပိူဝ်ႈၵေႃႈဢမ်ႇလႆႈၵိၼ်လႄႈ မၼ်းပဵၼ်ၸိူင်ႉၼႆယဝ်ႉ တေႃႇသူႈဢမ်ႇလႆႈယဝ်ႉၼႆ။ ဢၼ်ၼႆႉ လွင်ႈဢႃႇႁႃႇရၼႆႉ မၼ်းပဵၼ်လွင်ႈယႂ်ႇၼင်ႇၵဝ်ႇ။ မၼ်းသမ်ႉတေမႃးၼႄၸၢၵ်ႈႁဝ်း။ ပေႃးၵၢင်ဝၼ်းမႃးၵေႃႈ ၼၼ်ႉၼင်ႇၵဝ်ႇ၊ သမ်ႉမႆႈၸႂ်လူဝ်ႇၵိၼ်ၶဝ်ႈၵမ်းၼႆႉ။ တီႈတႄႉ ပေႃးႁတ်းတႄႉတႄႉ ဢမ်ႇၵိၼ်ၵေႃႈ ယင်းလႆႈၵႂႃႇၼင်ႇၵဝ်ႇ။ ပိူၼ်ႈယင်းၼင်ႈ တိုၼ်းဝၼ်းတိုၼ်းဝၼ်းၵေႃႈ ပိူၼ်ႈဢမ်ႇၵိၼ်ၵေႃႈလႆႈယူႇၼင်ႇၵဝ်ႇ။ ပေႃးထၢတ်ႈတြႃးမၼ်းမႃးတႄႉ ၵူၺ်းၵႃႈ မၼ်းလူဝ်ႇတူဝ်းတွၼ်း။ ၵူၺ်းၵႃႈ ၼႂ်းၶၢဝ်းတၢင်းသီႇၶိင်ႇၼႆႉ ၶိုဝ်းမၼ်းႁဵတ်းမၢၼ်ႇမၢၼ်ႇ ပွင်ႇဝႃႈ ဢၼ်ဝႃႈၼႆႉ ႁဝ်းဝႃႈ ၶိုဝ်းမၼ်းၶိုတ်း တီႈပၵ်းပိူင် တီႈဢၼ်ႁဵတ်းဝႆႉၼၼ်ႉ 4 မူင်းထိုင် 6 မူင်းၼႆႉ ၶိုဝ်းမၼ်းၶိုတ်း။ ၼႂ်းၵၢင်ၵႄႈၶဝ်ၼႆႉၼႆႉ မၼ်းမီးၶၢဝ်းယၢမ်းၼမ်ၼႃႇၼေႃႈ။ ႁဝ်းဝႃႈ ၵၢင်ၶိုၼ်း ပေႃးႁဝ်းပေႃႉ 8 ၼႃႇရီႇ 9 10 11 12 1 2 3 ၶိုင်ႈ ၼႆႉ မၼ်းမီးၶၢဝ်းယၢမ်းတႃႇတေလိုဝ်ႈၼႆႉ 7 ၸူဝ်ႈမူင်းၶိုင်ႈၼႃႇ။ ၼႂ်း 7 ၸူဝ်ႈမူင်းၶိုင်ႈၼႆႉ ႁဝ်းလိုဝ်ႈမွၵ်ႈ 3 ၸူဝ်ႈမူင်းၼႆၵေႃႈ ႁဝ်းၵေႃႈသမ်ႉၶိုၼ်းၵႂႃႇတူဝ်းတွၼ်း မိူဝ်ႈၵၢင်ၶိုၼ်းၼႆၵေႃႈလႆႈ။ ၼႆႉႁွင်ႉဝႃႈ ဝီႇရိယ သမ်ႇမႃႇဝီႇရိယၼႆႉ သမ်ႇမႃႇဝႃႇယႃႇမ တၢင်းၶတ်းၸႂ်မၢၼ်ႇမႅၼ်ႈ။ ဢမ်ႇၸႂ်ႈဝႃႈ ၶတ်းၸႂ်ဢမ်ႇတူၺ်းသီႇတူၺ်းႁႃႈ၊ ပေႃးၶိင်ႇမိူဝ်ႈပိူၼ်ႈၼင်ႈ ႁဝ်းသမ်ႉၼွၼ်း၊ ၶိင်ႇမိူဝ်ႈပိူၼ်ႈၼွၼ်း ႁဝ်းသမ်ႉၼင်ႈ၊ ဢၼ်ၼႆႉမၼ်းၶတ်းၵၼ်ၼၼ်ႉၼႃႇ။ ႁဵတ်းသင်ၵေႃႈ ႁဝ်းဢမ်ႇႁဵတ်းမိူၼ်ပိူၼ်ႈၼႃႇ။ ပေႃးပိူၼ်ႈပေႃႉၵေႃႈ လူဝ်ႇပေႃႉၸွမ်းပိူၼ်ႈၼၼ်ႉၼႃႇ၊ ပေႃးပိူၼ်ႈၼင်ႈၵေႃႈ လူဝ်ႇၼင်ႈၸွမ်းပိူၼ်ႈ။ ၵူၺ်းၵႃႈ သင်ဝႃႈႁဝ်းၶႂ်ႈ မိူၼ်ၼင်ႇႁဝ်းဝႃႈ မိူဝ်ႈလဵဝ်ၼႆႉလႄႈ ပေႃးႁဝ်းဢဝ်တင်ႈတႄႇ 1 မူင်းတေႃႇထိုင် 3 မူင်းၼႆႉ ပိူၼ်ႈပေႃႉ ႁဝ်းဢမ်ႇပေႃႉၼႆၵေႃႈ ၼမ်ႉမၼ်းၼႆႉ ဝၼ်းၼိုင်ႈၵေႃႈ ဢမ်ႇပဵၼ်သင်ယဝ်ႉ ဢမ်ႇဢၢပ်ႇၵေႃႈၼႆၵေႃႈ ယင်းလႆႈယူႇၵေႃႈ ၼင်ႇၵဝ်ႇ။ ၶွင်ဢၼ်ဢၢပ်ႇၼမ်ႉ ဢၢပ်ႇၼမ်ႉတႄႉ ႁဝ်းဝႃႈ ၼႃႇရီႇ 12 တေႃႇထိုင် ၼႃႇရီႇ 1 မူင်းၼႆႉ ႁဝ်းဝႃႈ တေႃႇထိုင် ပေႃး 3 မူင်း ႁဝ်းဢမ်ႇပေႃႉၼႆၵေႃႈ ႁဝ်းတေၶိုၼ်းသိုပ်ႇယၢဝ်းၵႂႃႇ 8 မူင်းၵွႆႈ ပေႃႉၸွမ်းပိူၼ်ႈၵႂႃႇၼႆၵေႃႈ လႆႈယူႇ။ သမ်ႇမႃႇဝႃႇယႃႇမ ဢၼ်ဝႃႈၼၼ်ႉ ဢထိထၢၼ်ႇၼႆႉ ပဵၼ်မဵဝ်းၼႆႉ။ ပေႃးဢဝ်ၼႃႇရီႇဝႆႉ ၼႃႇရီႇႁွင်ႉၼႆႉ မႃးသမ်ႉမွင်းၼႃႇရီႇထႅင်ႈဢႃႈ ၵမ်းၼႆႉ ယူႇလၢႆလႄႈ ဢမ်ႇပေႃးၶႂ်ႈၸိူင်ႉၶွင်ၶဝ် သြႃႇၵေႃႈ ၼႃႇရီႇၼႆႉ တီႈတႄႉတႄႉ ဢၼ်ႁဝ်းၼင်ႈၼႆႉ ပေႃးမၼ်းမီးၵူၼ်းဢွၼ်ႁူဝ်တႄႉၵေႃႈ ဢမ်ႇလူဝ်ႇ၊ ပေႃးဢမ်ႇမီးၵူၼ်းဢွၼ်ႁူဝ်တႄႉၵေႃႈ လူဝ်ႇယူႇ၊ လူဝ်ႇၵေႃႈ ဢမ်ႇလိူဝ်သေဢဝ်သဵင်ၵေႃႈယဝ်ႉဢႃႈ။ ၶိုဝ်းမၼ်းမီးသဵင်ၵေႃႈ ၶႅၼ်းလိူဝ်မၼ်းလီ မီးႁၢင်ႈမၼ်းၵေႃႈ ႁဝ်းဝႃႈ ပေႃးမီးႁၢင်ႈၼႆ ၵမ်းၵမ်း ႁဝ်းတေၵႆႉမိုၼ်းတႃတူၺ်း တိၵ်းတိၵ်းၼၼ်ႉၼႃႇ။ ပေႉႁိုင်မႃးႁိုင်ၼႆ ၼႃႇရီႇလၢႆမူင်းၼႆ ႁဝ်းတေမိုၼ်းတႃ၊ ပေႃးမိုၼ်းတႃ တႄႇၸႃႉမႂ်ႇၶိုၼ်းၼႆၼႃႇ၊ တႄႇငဝ်ႈၶိုၼ်းၼႆၼႃႇ။ ၵေႃႈယူႇလၢႆလႄႈ ၵွပ်ႈပိူဝ်ႈႁဝ်း ယၢမ်ႈႁဵတ်းမႃးလႄႈ ႁဝ်းႁူႉ၊ ယၢမ်ႈႁဵတ်းမႃးလႄႈ မၢင်ပွၵ်ႈမွင်းၼႃႇရီႇၼႃႇ။ ဢၼ်ၼႆႉၵေႃႈ မၼ်းၵေႃႈႁဵတ်းလႆႈၼႃႇ။ ႁဝ်းဝႃႈ ဢဝ်တင်ႈတႄႇ 1 မူင်း တေႃႇထိုင် 8 မူင်းၵေႃႈ ၵႃႈႁိုဝ်ၼၼ်ႉ 2 3 4 5 6 7 8 လႆႈပဵၼ် 7 ၼႃႇရီႇယဝ်ႉၼႃႇ။ ဢၼ်ၼႆႉ ပိူၼ်ႈႁွင်ႉဝႃႈ သမ်ႇမႃႇဝႃႇယႃႇမ တၢင်းၶတ်းၸႂ်မၢၼ်ႇမႅၼ်ႈ။ ၵေႃႈၼႆ ပေႃးႁဝ်းပူၼ်ႉယူႇ 5 6 7 ၼႃႇရီႇသေႇသေႇတႄႉ 12 ၼႃႇရီႇၼႆႉ ဢမ်ႇၶႃႈလႃႇႁဝ်း၊ မၼ်းပဵၼ်လွင်ႈငၢႆႈဢႃႈ။ သမ်ႉတေဢဝ်မိူဝ်ႈၶၢဝ်းယၢမ်းလႂ်ၼႆ ပေႃးဝႃႈႁဝ်းဝႃႈ ပေႃးဝႃႈၵၢင်ဝၼ်းၼႆႉ ဢမ်ႇႁဵတ်းလႆႈၼႆ မိူၼ်ဝႃႈမႃးမိူဝ်ႈၸဝ်ႉ ဢဝ်တင်ႈတႄႇ 6 မူင်း တေႃႇထိုင်တဵင်ႈၶိုၼ်းၼႆၵေႃႈ 7 8 9 10 11 12 6 ၸူဝ်ႈမူင်းၼႃႇ လႆႈ ၵေႃႈလႆႈယူႇ။ ဢၼ်ၼႆႉ ပေႃးမၼ်းယၢမ်ႈသေႇသေႇယဝ်ႉၼႆႉ ၵဝ်တေဢဝ်ထိုင်မိူင်းလႅင်းၵွၼ်ႇ၊ ဢဝ်တင်ႈတႄႇ 6 မူင်း ပၢႆးၶမ်ႈ တေႃႇထိုင် 6 မူင်းပၢႆးၸဝ်ႉ၊ ပေႃးပိူၼ်ႈပေႃးၵေႃႈ ပေႃးၸွမ်းပိူၼ်ႈ၊ ဢၼ်ၼႆႉၵေႃႈ ယင်းလႆႈ။ ဢၼ်ၼႆႉႁွင်ႉဝႃႈ လွင်ႈတၢင်းဝီႇရိယၼႆႉ မၼ်းမႅၼ်ႈ၊ ဢမ်ႇၼၼ်ၵေႃႈ ၵွႆးၵွႆးၶိုၼ်းဢဝ်။ မိူဝ်ႈၼႆႉၼႆႉ ၵဝ်တေဢၢၼ်း ႁိုင်လႆႈ 3 ၸူဝ်ႈမူင်း၊ မိူဝ်ႈၽုၵ်ႈမႃးၼႆႉ ဢဝ် 4 ၸူဝ်ႈမူင်း၊ မိူဝ်ႈႁိုဝ်းမႃးၼႆႉ ဢဝ် 5 ၸူဝ်ႈမူင်းၼႆၼႃႇ။ ဢမ်ႇၸႂ်ႈၵေႃႈ ဢဝ်မၢၼ်ႇမၢၼ်ႇၼႆၵေႃႈ ႁဝ်းဝႃႈ ဝၼ်းလႂ် 8 ၸူဝ်ႈမူင်း၊ ပေႃးဝၼ်းထူၼ်ႈသီႇမႃးလႄႈ ထူၼ်ႈႁႃႈမႃးလႄႈ ႁဝ်းတေဢဝ် 10 ၸူဝ်ႈမူင်း၊ 6 7 ၼႆႉ ႁဝ်းတေဢဝ် 10 ၸူဝ်ႈမူင်း။ ၵေႃႈၼႆ ပေႃးဝႃႈ 8 9 10 11 မႃးၼႆႉ ႁဝ်းတေဢဝ် 12 ၸူဝ်ႈမူင်း။ တင်ႈတႄႇ 13 14 15 မႃးၼႆႉ ႁဝ်းတေဢဝ် 14 ၸူဝ်ႈမူင်းၼႆၵေႃႈ ဢၼ်ၼႆႉ မၼ်းပဵၼ်လွင်ႈတၢင်းၶတ်းၸႂ် တီႈမၼ်းၽိတ်းပိူင်ႈ ၼႂ်းသမႃႇဝႃႇယႃႇမ လွင်ႈတၢင်းၶတ်းၸႂ်ဢၼ်ၼႆႉၼႆႉ ၸိူင်ႉတီႈၸႂ်ႈ။ ၵမ်းၼႆႉ ႁဝ်းသမ်ႉၵႂႃႇၶတ်းၸႂ်တီႈဝႃႈ ပေႃးႁဝ်းၶႂ်ႈႁဵတ်းၵေႃႈႁဵတ်းလႄႈ၊ ပေႃးထိုင်မိူဝ်ႈပိူၼ်ႈၼွၼ်း ႁဝ်းသမ်ႉဢမ်ႇၼွၼ်း၊ ထိုင်မိူဝ်ႈပိူၼ်ႈႁဵတ်း ႁဝ်းသမ်ႉဢမ်ႇႁဵတ်းၼႆ မၼ်းၶႂ်ႈၶတ်းၵၼ်ဝႆႉ။ ပေႃးၸိူင်ႉၼၼ်တႄႉ မၼ်းၽိတ်းပိူင်ၽိတ်းလၢႆးမၼ်းမႃးၼႃႇ။ ပေႃးႁဝ်းဢမ်ႇမေႃဝႆႉ ဢၶိင်ႇၶႃႈၶၢဝ်းယၢမ်း တွၼ်ႈၼင်ႇႁဝ်းၵိၼ်ၶဝ်ႈၼႆႉ ႁဝ်းတေၵႂႃႇတီႈလႂ်ၼႆႉ တွၼ်ႈၼင်ႇပိူၼ်ႈတေပိုတ်ႇႁူင်းႁဵၼ်းၼႆႉ တေပိုတ်ႇလၢၼ်ႉၶၢႆၶဝ်ႈၶၢႆၽၵ်း လၢၼ်ႉၶၢႆၶူဝ်းၶွင်ၼႆႉ ပိူၼ်ႈယင်းမီးၶၢဝ်းယၢမ်းၼႃႇ။ တေလႆႈပိုတ်ႇၶိင်ႇၼႆႉၶိင်ႇၼႆႉ ပေႃးၶိင်ႇၼႆႉမႃး တေလႆႈပိၵ်ႉၼႆၵေႃႈ ပိူၼ်ႈယင်းမီးၶၢဝ်းယၢမ်းၼႃႇ။ ဢၼ်ၼႆႉၵေႃႈ လီမီးဝႆႉယူႇ။ ပေႃးမၼ်းမီးၼႆတႄႉၵေႃႈ ၽြႃးပဵၼ်ၸဝ်ႈ ႁဝ်းတေဝၢင်းဝႆႉႁဵတ်းသင်လႃႇ၊ သမႃႇဝႃႇယႃႇမ ဢၼ်ဝႃႈၼၼ်ႉ တၢင်းၶတ်းၸႂ်ၼၼ်ႉ တေဝၢင်းဝႆႉႁဵတ်းသင်လႃႇ၊ တေမီးႁဵတ်းသင်လႃႇ ပေႃးၼၼ်။ လႄႈၵေႃႈ ပေႃးဝႃႈ ၼႂ်းပေႃးထိပၵ်ႉၶိယ 37 ၼႆႉ ၶႂ်ႈပႃးၵေႃႈ ဢၼ်ၼၼ်ႉ ၼႂ်းၽုတ်ႉၸင်ႇၵၵေႃႈ မီးဝီႇရိယၼင်ႇၵဝ်ႇ၊ ၼႂ်းဢိၼ်ႇတြီႇယႃႇႁႃႈ ယဝ်ႉၵေႃႈ ၽလႁႃႈၵေႃႈ မီးဝီႇရိယၼင်ႇၵဝ်ႇ၊ ၼႂ်းဢရိယမၵ်ႉၵပႅတ်ႇၵေႃႈ မီးဝီႇရိယၼင်ႇၵဝ်ႇ။ ယဝ်ႉၵေႃႈ ၼႂ်းဢိတ်ႉထိပၢတ်ႇသီႇၼၼ်ႉၼႆႉၵေႃႈ မီးဝီႇရိယၼင်ႇၵဝ်ႇ၊ ၼႂ်းၵၢမ်ႇမၼ်းၼႆႉၵေႃႈ ၵၢမ်ႇဝီႇရိယယၢၼ်ႇၼႆႉၵေႃႈ သမ်ႉပႃးဝီႇရိယၼင်ႇၵဝ်ႇ။ ၸင်ႇဝႃႈ လွင်ႈတၢင်းဝီႇရိယ လွင်ႈတၢင်းဢထိထၢၼ်ႇၼႆႉ တေဝႃႈမၼ်းပဵၼ်လွင်ႈတီႈလမ်ႇလွင်ႈတႄႉတႄႉ။ မိူၼ်ၼင်ႇၽြႃးပဵၼ်ၸဝ်ႈ တီႈသၢင်ႈပႃႇရမီႇၼႆႉၵေႃႈ ပႃးလူးၼႆႉ ဝီႇရိယပႃႇရမီႇၼၼ်ႉ။ မိူဝ်ႈၽြႃးပဵၼ်ၸဝ်ႈသၢမ်သူႇၼႆႉၵေႃႈ မီးၼင်ႇၵဝ်ႇလူးၼႆႉ သတ်ႉထႃႇ ဝီႇရိယ ႁွင်ႉဝႃႈ ပိၺ်ႇၺႃႇထိၵ သတ်ႉထႃႇထိၵ ဝီႇရိယထိၵ ၽြႃးပဵၼ်ၸဝ်ႈၵေႃႈ မီးသၢမ်သူႇၼင်ႇၵဝ်ႇလူး သမ်ႉပႃးဝီႇရိယၼင်ႇၵဝ်ႇ။ ၵွပ်ႈပိူဝ်ႈဝႃႈ ၼႂ်းလွင်ႈတၢင်းဝီႇရိယၼႆႉ ပေႃးမၼ်းၵိုၵ်းၸွမ်းပိၺ်ႇၺႃႇ မၼ်းၸင်ႇလႆႈႁွင်ႉဝႃႈ ပဵၼ်ဝီႇရိယၶွင်ပုတ်ႉထသႃႇသၼႃႇ ပဵၼ်ဝီႇရိယၶွင်ပရမတ်ႉ။ ၼႆႉႁဝ်းဝႃႈ ၵပ်းၵၢႆႇၼႂ်းလွင်ႈတၢင်းၶတ်းၸႂ် ဢၼ်ၼႆႉၵေႃႈ ႁႂ်ႈႁဝ်းမီးဝႆႉၼႂ်းႁူဝ်ၸႂ်ႁဝ်းၵူႈၵေႃႉ။ ၵူၼ်းႁဝ်းၼႆႉ ပေႃးတေဢဝ်ဝႃႈၼႆၼႆႉ မီးလွင်ႈတၢင်းဢထိထၢၼ်ႇ မီးလွင်ႈတၢင်းၶတ်းၸႂ်ၼႆၼႆႉ မၼ်းဢဝ်ၸႂ်ႁဝ်းဝႃႈၼႃႇ။ ႁဝ်းၶႂ်ႈႁဵတ်းၵေႃႈႁဵတ်း ဢမ်ႇၶႂ်ႈႁဵတ်းၵေႃႈ မီးတီႈႁဝ်း၊ ႁဝ်းၶႂ်ႈၵိုတ်းၵေႃႈၵိုတ်း ဢမ်ႇၵိုတ်းၵေႃႈ မီးတီႈႁဝ်း၊ ႁဵတ်းၸိူင်ႉၼႆၵႂႃႇ ဢမ်ႇမီးပၵ်းမီးပိူင်။ ပေႃးၵႆႉၵေႃႈႁဵတ်း ပေႃးၶၢၼ်ႉၵေႃႈဢမ်ႇႁဵတ်းၼႆ မၼ်းၵေႃႈဢမ်ႇႁူႉဢမ်ႇႁွတ်ႈ ဢမ်ႇၸွတ်ႇထိုင်ဢီႈပွၵ်ႈၼၼ်ႉၼႃႇ။ မၼ်းပဵၼ်ၼၼ်ၵႃႈႁဝ်းဝႃႈ။ ၼႆႉႁဝ်းသပ်းလႅင်းလူၺ်ႈလွင်ႈ သမ်ႇမႃႇဝီႇရိယ သမ်ႇမႃႇသတိလူးၼႆႉ ပေႃးမႃးတူၺ်းယူႇ သမ်ႉၵႂႃႇၵႃႈဝႃႈၵႃႈပဵၼ် ၽူင်းၵႃႈဝႃႈၵႃႈပဵၼ် မီးၶွပ်ႇမီးလႅၼ် ဢဝ်မၼ်းၵႂႃႇတိၵ်းတိၵ်း ဝူၼ်ႉမၼ်းၵႂႃႇတိၵ်းတိၵ်း မီးယဝ်ႉမီးသုတ်းမီးသဵင်ႈ။ ၵေႃႈလႆႈပေႃးသမ်ႉပွင်ႇၸႂ် ၶွင်မၼ်းပဵၼ်သင်ႇၶႃႇရလူး မၼ်းထိင်းလႆႈၼႆၼႆႉ မၼ်းၸႂ်ႈၼင်ႇၵဝ်ႇ။ လွင်ႈသင်ႇၶႃႇရ လွင်ႈပၢႆးဝူၼ်ႉဢၼ်ဝႃႈၼႆႉ မၼ်းသမ်ႉဝူၼ်ႉလွင်ႈသင်ၼႆၼႆႉ ၺၢၼ်ႇၼႆႉ ၸင်ႇလႆႈယုၵ်ႉဢဝ်ၶိုၼ်ႈမႃးၼၼ်ႉၼႃႇ၊ ယုၵ်ႉဢဝ်သမ်ႇမႃႇသတိၼၼ်ႉၼႃႇ ၶိုၼ်ႈမႃး။ သတိတူဝ်ၼႆႉၼႆႉ မိူဝ်ႈလဵဝ်ႁဵတ်းသင်ၼႆ ႁူႉႁႃႉၼႆႉ လႆႈဝႃႈ သတိၼႆႉ မၼ်းမီးၶေႃႈထၢမ်ၸိူင်ႉၼၼ်ၼႃႇ။ သမ်ႇမႃႇသတိ သမ်ႇမႃႇၼႆႉပဵၼ်ပိၺ်ႇၺႃႇ၊ သတိၼႆႉ ႁႂ်ႈတိုၼ်ႇႁူႉတူဝ်ဝႆႉယူႇ ၵပ်းပၸ်ႉၸုပၼ်ႇ တီႈႁဵတ်းၵၢၼ်ယူႇၼႆႉ။ မိူၼ်ၼင်ႇပိၺ်ႇၺႃႇၵေႃႈ ၶွၵ်ႈဢွၵ်ႇမႃးဝႃႈ ထၢမ်ၶိုၼ်းသတိဝႃႈ သတိ ၸွင်ႇမႂ်းႁူႉဢိူဝ်ႈ မိူဝ်ႈလဵဝ်ၼႆႉ ႁဵတ်းၵၢၼ်သင်။ ၵေႃႈတူၺ်းပၸ်ႉၸုပၼ်ႇၼၼ်ႉၼႃႇ။ ၸႂ်ႈယူႇၼႃႇ တူၺ်းပၸ်ႉၸုပၼ်ႇ ႁဵတ်းသင်မႂ်းသမ်ႉပိဝ်တိၵ်းတိၵ်းလႃႇ။ ၵမ်းၵေႃႈဝူၼ်ႉတၢင်းလင်ဝႃႈ ပေႃးဢမ်ႇၸူပ်းဢမ်ႇယဝ်ႉ ဢမ်ႇသိတ်းဢမ်ႇသဵင်ႈ၊ ၵမ်းပေႃးၵႂႃႇတၢင်းၼႃႈယူႇ ပေႃးဢမ်ႇယဝ်ႉ ဢမ်ႇသုတ်းဢမ်ႇသဵင်ႈ၊ ၵမ်းပေႃးယဝ်ႉၵေႃႈ ဢမ်ႇသင်ၵေႃႈဢမ်ႇဝူၼ်ႉ၊ ၵမ်းပေႃးယဝ်ႉၵေႃႈဝူၼ်ႉ ပေႃးဢမ်ႇမီးၶွပ်ႇမီးလႅၼ်။ ပၼ်ႇတူင်ႇၵႂႃႇ ၵႂႃႇႁွတ်ႈထိုင်မိူင်းလႂ်ၵေႃႈဢမ်ႇႁူႉ၊ ႁွတ်ႈထိုင်ဝၢၼ်ႈလႂ် ၼႃးလႂ် ၸဵင်ႇလႂ် သူၼ်လႂ်ၵေႃႈဢမ်ႇႁူႉ။ မိူဝ်ႈပေႃးဢမ်ႇပဵၼ်သတိႁိလႃႇ ၼၼ်ႉၼႃႇ ပိင်ႇၺႃႇသမ်ႉၶိုၼ်းသွၼ်မၼ်းၶိုၼ်းၼႃႇ။ ဢၼ်ၼႆႉႁဝ်းဝႃႈ ႁႂ်ႈမၼ်းပေႃးႁၼ်ၼမ်ႉႁၼ်တူဝ်မၼ်းၵႂႃႇ။ မိူဝ်ႈပေႃးဢမ်ႇပဵၼ်သတိဢႃႉ ဢမ်ႇၵိုင်ႇတၢၼ်ႇတႅၼ်း ပိူၼ်ႈၸိုဝ်ႈတၢင်ႇၸိုဝ်ႈ မိူဝ်ႈပဵၼ်သတိႁိဢိတ်းၼႆႉၼႃႇ ၶႂ်ႈဝႃႈၸိူင်ႉၼၼ်ၼႃႇ။ တူၺ်းလႄႈသတိ မိူဝ်ႈလဵဝ်ၼႆႉႁဵတ်းသင်ယူႇ တူၺ်းလႄႈ ႁူႉလႄႈ ႁၼ်လႄႈ ထိုင်ဝႃႈတီႈမၼ်းဝူၼ်ႉယူႇမိူဝ်ႈလဵဝ်ၵေႃႈ ထၢၼ်ၶွင်သမ်ႇမႃႇသတိၼႆႉ မၼ်းမႃးဝၢင်းပၼ်ယဝ်ႉ။ ပေႃးဝၢင်းပၼ်ယဝ်ႉၼႆၼႆႉ ပိင်ႇၺႃႇၼႆႉ ၶဝ်ႈၵႂႃႇၸႅၵ်ႇၽႄတူၺ်း တီႈဢၼ်ဝူၼ်ႉယူႇၼႆႉ မၼ်းဝူၼ်ႉလွင်ႈသင် ဝူၼ်ႉလွင်ႈတၢင်းလင်။ ၵေႃႈႁူႉဝႃႈမၼ်းဝူၼ်ႉလွင်ႈတၢင်းလင်။ သတိၵေႃႈႁူႉဝႃႈ ထၢၼ်မၼ်းဝူၼ်ႉလွင်ႈတၢင်းလင်ယူႇ။ မၢင်ပွၵ်ႈၼႆႉ မၼ်းဢမ်ႇထိင်းလႆႈသေတႃႉၼႆၵေႃႈ ၵူၺ်းၵႃႈ ၺၢၼ်ႇပိင်ႇၺႃႇၼႆႉ တေၸွႆႈလိူဝ်ယူႇၼႃႇ တေၸွႆႈသမ်ႇမႃႇသတိ။ သတိၼႆႉ ၵွပ်ႈပိူဝ်ႈဝႃႈ မၼ်းၵိုၵ်းၸွမ်းသတိလႄႈ ပိင်ႇၺႃႇၼႆႉ မၼ်းတေလႆႈၶဝ်ႈမႃးၸွႆႈ။ မိူၼ်ႁဝ်းပဵၼ်ၵူၼ်းပုတ်ႉထသႃႇသၼႃႇ ႁဝ်းပဵၼ်မဵဝ်းလႂ်ၵေႃႈယဝ်ႉ ပဵၼ်လုၵ်ႈဢွၼ်ႇၵေႃႈယဝ်ႉ ပဵၼ်ၵူၼ်းလူင်ၵေႃႈယဝ်ႉ ပဵၼ်ၵူၼ်းထဝ်ႈၵေႃႈယဝ်ႉ ပဵၼ်မုၼ်ၸဝ်ႈၼၢႆးၶၢဝ် ပဵၼ်မဵဝ်းလႂ်သေဢမ်ႇဝႃႈ ၵေႃႈႁူႉဝႃႈ ယုမ်ႇယမ်ဝႆႈသႃ ၽြႃး တြႃး သင်ႇၶႃႇ ထိုင်တီႈဢမ်ႇႁူႉသင်ၼႆၵေႃႈ ႁဝ်းပဵၼ်ၵူၼ်းပုတ်ႉထသႃႇသၼႃႇၼႆၵေႃႈ ၶိုၼ်ႈၸိုဝ်ႈဝႃႈ ႁဝ်းတေႁူႉၵၼ်ၵူႈၵေႃႉၼင်ႇၵဝ်ႇ။ ၵႂႃႇႁူင်းႁဵၼ်း ၵႂႃႇသွၼ်လိၵ်ႈသွၼ်လၢႆးၼႆၵေႃႈ ပိူၼ်ႈၵေႃႈတေသႂ်ႇဝႃႈ ပဵၼ်ၵူၼ်းပုတ်ႉထသႃႇသၼႃႇ။ မိူဝ်ႈဢၼ်ၵိူတ်ႇမႃး သူပဵၼ်ၶိူဝ်းသင်ၼႆ သူၼပ်ႉထိုဝ်သႃႇသၼႃႇသင်ၼႆ သႃႇသၼႃႇပုတ်ႉထၼႆၵေႃႈ ပိူၼ်ႈၵေႃႈသႂ်ႇဝႆႉပဵၼ်ပုတ်ႉထ။ မၼ်းပဵၼ်ၸိူင်ႉၼၼ်ၼင်ႇၵဝ်ႇ မၼ်းမီးပုၼ်ႈၽွၼ်းၶွင်ပိင်ႇၺႃႇ။ မၢၵ်ႇတႃပိင်ႇၺႃႇၼႆႉ ပဵၼ်မၢၵ်ႇတႃၽြႃးပဵၼ်ၸဝ်ႈႁဝ်း တေႁႃလႆႈမႃး။ ၸွင်ႇဝႃႈမၼ်းၸႅၵ်ႇၽႄလႆႈလႄႈ မၼ်းထတ်းသၢင်လႆႈလႄႈ မၼ်းဝႃႈၼႄလွင်ႈဢၵျွင်းလႄႈဢၵျူဝ်းမၼ်းလႆႈ။ မၼ်း ပေႃးမႃးဝူၼ်ႉထတ်းသၢင် ႁဝ်းမႃးၽႄတူၺ်းတိုၼ်းၼႆႉ မၼ်းငၢႆႈငၢႆႈ မၼ်းလိုၵ်ႉလမ်ႇတႄႉတႄႉ။ ၵူၺ်းၵႃႈ ပေႃးတူၺ်းၼႆႉ မၼ်းပဵၼ်ၶွင်လိူင်ႈငၢႆႈငၢႆႈ။ ၵၢၼ်ႁဝ်းတေမႃးၸႅၵ်ႇၽႄလႄႈ ႁဝ်းပေႃးပွင်ႇၸႅင်ႈလႅင်းၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ငၢႆႈငၢႆႈ။ ဢၼ်ၼႆႉ ၶႂ်ႈၼႄၼမ်ႉၼႄတူဝ်ဢိတ်းၼိုင်ႈၵႂႃႇ။ ပေႃးဢမ်ႇၼႄၼမ်ႉၼႄတူဝ်ၼႆႁႃႉ ၵူၼ်းႁဝ်းၼႆႉၵေႃႈ သမ်ႉဢမ်ႇပေႃးယုမ်ႇၼၼ်ႉၼႃႇ၊ သမ်ႉၵႂႃႇတိၵ်းတိၵ်းၼႃႇ။ ပေႃးမၼ်းယုမ်ႇၼႆ မၼ်းတေဢမ်ႇၵႂႃႇၼင်ႇၵဝ်ႇ၊ မၼ်းၵေႃႈတေထိင်းတူဝ်ထိင်းၸႂ်။ ၵွပ်ႈပိူဝ်ႈၵေႃႈ ယုမ်ႇၽွင်ႈ ယုမ်ႇၽွင်ႈၼႆ ၵႂႃႇတိၵ်းတိၵ်းၼၼ်ႉၼႃႇ။ ၵမ်းပေႃးၵႂႃႇဝူၼ်ႉတၢင်းလင် ႁဵတ်းသင်လႃႇၼၼ်ႉ သတိ ပိူၼ်ႈႁႂ်ႈဝူၼ်ႉၼႃႈတၢင်းလင်ၼၼ်ႉ ၵေႃႈၸၢင်ႈႁဵတ်းႁိုဝ်လႃႇ မၼ်းထိင်းလႆႈလူး။ ၸႂ်ႈယူႇ။ တိုၵ်ႉတိုၵ်ႉဝႃႈ ဢမ်ႇႁႂ်ႈဝူၼ်ႉယူႇသေတႃႉၼႆၵေႃႈ သမ်ႉၶိုၼ်းသွၼ်တူဝ်သွၼ်ၸႂ်ၼႃႇ။ ဢၼ်တၢင်းလင်ပူၼ်ႉမႃးၼႆႉ ပေႃးဝူၼ်ႉသမ်ႉၽိတ်းသင်လႃႇၼႆ မၼ်းတေမီးၶေႃႈထၢမ်ၵိူတ်ႇၶိုၼ်ႈမႃးၵမ်းၼႆႉ။ ဢၼ်တီႈမၼ်းမီးလွင်ႈသေႃႇလွင်ႈသူၼ်း မီးလွင်ႈတၢင်းႁၼ်ၽိတ်းၼႆႉ မၼ်းတိုၼ်းၸွမ်းပဵၼ်ၺၢၼ်ႇသူႇဝႆႉသေႇသေႇလူး။ မၼ်းၵေႃႈပၼ်ႁႅင်းဢၼ်ႁၼ်ၽိတ်းဝႆႉသေႇသေႇၼႃႇ။ မၼ်းသမ်ႉၵႂႃႇၽိတ်းသင်လႃႇ ဝူၼ်ႉတၢင်းလင်ၼၼ်ႉ။ ဝူၼ်ႉသမ်ႉမၼ်းၵႂႃႇၵဵဝ်ႇၶွင်ႈၽႂ် မၼ်းသမ်ႉၵႂႃႇၽိတ်းၽႂ်လႃႇ မၼ်းၵႂႃႇၼၵ်းႁူဝ်ၽႂ်လႃႇၼႆ ၶႂ်ႈဝႃႈၸိူင်ႉၼႆၵေႃႈဝႃႈလႆႈ။ ၸႂ်ႈတႄႉၸႂ်ႈယူႇ ဝူၼ်ႉတၢင်းလင်ၼၼ်ႉ မၼ်းဢဝ်ၶိုၼ်းလႆႈယူႇႁႃႉၼႆ ဢမ်ႇဢဝ်လႆႈ။ ဢမ်ႇဢဝ်လႆႈၼႆ သမ်ႉမီးဢၵျူဝ်းႁႃႉ ဢမ်ႇမီးၼႃႇ။ ပေႃးဢမ်ႇမီး သမ်ႉတေဝူၼ်ႉႁဵတ်းသင်လႃႇ။ မၼ်းမိူၼ်ၵူၼ်းတၢႆၼႆႉ ဢမ်ႇၸႂ်ႈႁိုဝ် တၢင်းလင်ၼၼ်ႉ မၼ်းဢဝ်ၶိုၼ်းလႆႈ ဢမ်ႇၸႂ်ႈႁႃႉ ဢမ်ႇလႆႈ။ ဢမ်ႇလႆႈ သမ်ႉတေဝူၼ်ႉႁဵတ်းသင်။ ဝူၼ်ႉယူႇၼႆႉ ၸွင်ႇမၼ်းၸေႃႇႁႃႉ ဢမ်ႇၸေႃႇ။ တုၵ်ႉၶ ဢမ်ႇတုၵ်ႉၶယူႇ။ မၼ်းႁဵတ်းႁႂ်ႈတုၵ်ႉၶၵၼ်ၼႃႇ။ ဢီႈၵႃႈဝူၼ်ႉႁဵတ်းသင်လႃႇ တၢင်းလင်ၼၼ်ႉ ၸွင်ႇဝႃႈမၼ်းၶိုၼ်းသွၼ်သတိၶိုၼ်းၼၼ်ႉၼႃႇ ပိင်ႇၺႃႇတူဝ်ၼႆႉၼႆႉ ဢၼ်တီႈဝႃႈ တၢင်းလင်တီႈပူၼ်ႉမႃးၼႆႉ မိူၼ်ၵူၼ်းတၢႆၼၼ်ႉၵေႃႈ ၵႂႃႇဝူၼ်ႉယူႇတိၵ်းတိၵ်းၵေႃႈ ဢမ်ႇပွင်ႇလွင်ႈသင်ၼႆၼႃႇ တီႈဝႃႈဢၼတ်ႉတ။ ၵေႃႈၼႆယူႇယူႇဢႃႈ တၢင်းလင်မၼ်းၵႂႃႇၵမ်းၼႆႉ သမ်ႉၵႂႃႇတၢင်းၼႃႈ သမ်ႉၵႂႃႇဝူၼ်ႉဢီႈသင်ၼႃႇ တၢင်းၼႃႈၼၼ်ႉ မီးဢထိပ်ႉပႄႇဢဝ်ၼႃႇ သတိ ၶွင်ပိူၼ်ႈႁႂ်ႈတိုၼ်ႇယူႇၵပ်းပတ်ႉၸုပၼ်ႇ မိူဝ်ႈသမ်ႉၵႂႃႇတိၵ်းတိၵ်းၵူၺ်းလႃႈ။ သတိမၼ်းၸၢင်ႈႁဵတ်းႁိုဝ်လႆႈလူး မၼ်းသမ်ႉၵႂႃႇၽိတ်းသင်လႃႇ တၢင်းၼႃႈၼၼ်ႉ။ ဢလူဝ်း မၼ်းႁူႉလႆႈယူႇႁႃႉ တၢင်းၼႃႈၼၼ်ႉ လၢမ်းလႆႈယူႇႁႃႉ ႁူႉလႆႈယူႇဝႃႈ တေပဵၼ်သင် ဢမ်ႇႁူႉ။ ဢမ်ႇႁူႉၼႆႉ မၼ်းသမ်ႉတေဝူၼ်ႉႁဵတ်းသင်လႃႇ မၼ်းမီးဢၵျူဝ်းႁႃႉၼႆႉ ဢမ်ႇမီးဢၵျူဝ်း။ ဢမ်ႇမီးဢၵျူဝ်း သမ်ႉတေဝူၼ်ႉႁဵတ်းသင်လႃႇ။ မၼ်းမိူၼ်သင်ၵၼ်ၼႃႇ တၢင်းၼႃႈၼႆႉ။ မၼ်းၵေႃႈမိူၼ်ၼွၼ်းလပ်းၵၼ်ၼႃႇ။ မၼ်းၵေႃႈမိူၼ်ၼွၼ်းလပ်းၵၼ်ၼႃႇ။ မၼ်းမီးဢၵျူဝ်းသင်လႃႇ မၼ်းမီးၽွၼ်းလီသင်လႃႇ။ ဢၼ်ၼႆႉႁဝ်းဝႃႈလွင်ႈတၢင်းသမ်ႇမႃႇသတိ။ သမ်ႇမႃႇတူဝ်ၼႆႉ မၼ်းသမ်ႉသွၼ်သတိၼၼ်ႉၼႃႇသေ ၵေႃႈၼႆ သမ်ႉပေႃးၸိူင်ႉၼၼ် ၵေႃႈဢမ်ႇဝူၼ်ႉၼႃႇ သမ်ႉဝႃႈၸိူင်ႉၼႆၼႃႇ။ ယူႇတႄႉတႄႉဝႆႉ ဢမ်ႇဝူၼ်ႉသင်။ မိူၼ်ၵူၼ်းၼွၼ်းလပ်း မိူၼ်ၵူၼ်းမွတ်ႇဢႃႈ ၵမ်းၼႆႉႁမ်ႉ ဢမ်ႇဝူၼ်ႉသင်ၵေႃႈ ဢမ်ႇႁၼ်သင်ဢဝ်ၼႃႇ။ ၼင်ႈလပ်းတႃဢဝ်သမ်ႉ ႁၼ်သင်သမ်ႉ ဢမ်ႇႁၼ်သင် မိူၼ်ၵူၼ်းတႃမွတ်ႇ။ ႁၼ်သင်လႃႇ။ ဢၼ်မိူဝ်ႈလဵဝ်ၼႆႉ ဢမ်ႇၸႂ်ႈႁဵတ်းၵၢၼ်တြႃးႁႃႉ၊ ဢမ်ႇၸႂ်ႈဝႃႈ လူဝ်ႇလႆႈႁၼ်ႁႃႉ၊ ဢမ်ႇၸႂ်ႈလူဝ်ႇလႆႈႁႃလႆႈႁၼ်ႁႃႉ၊ ဢမ်ႇႁၼ်သင်ၼၼ်ႉ။ ဢဝ် ႁဵတ်းသင်သမ်ႉဢမ်ႇႁၼ်ၼႃႇ၊ ပိူၼ်ႈႁႂ်ႈႁႃႁႂ်ႈႁၼ်ၼေႃႈ၊ ပိူၼ်ႈႁႂ်ႈႁဵတ်းၵၢၼ်မၼ်းၼေႃႈ ႁႂ်ႈႁၼ်ၼေႃႈၼႆ။ မၼ်းမိူၼ်ၵူၼ်းမွတ်ႇၵူၺ်း၊ ဢမ်ႇႁၼ်သင်ၵေႃႈ ၸွင်ႇပိူင်ၵူၼ်းမွတ်ႇ၊ ပေႃးလပ်းသိင်ႇယဝ်ႉၼႆ ၸွင်ႇႁၼ်သင်၊ ပေႃးမိုၼ်းတႃ ဢမ်ႇႁၼ်သင်။ မိူၼ်ၵူၼ်းမွတ်ႇဢႃႈၼႃႇ၊ မိူၼ်ၵူၼ်းတႃမွတ်ႇဢႃႈ။ မၼ်းၵေႃႈသမ်ႉၶိုၼ်းသွၼ်တူဝ်သွၼ်ၸႂ်မၼ်းၶိုၼ်းၼႃႇ ဢၼ်တီႈဝႃႈၼႆႉ။ ႁဝ်းသွၼ်တူဝ်ႁဝ်း ႁဝ်းသွၼ်ၸႂ်ႁဝ်းၵႂႃႇ။ ၺၢၼ်ႇပိင်ႇၺႃႇၼႆႉ မၼ်းပဵၼ်ၸိူင်ႉၼႆ။ ဢၼ်ၼႆႉ ႁဝ်းဝူၼ်ႉၸွမ်းၼႆႉ ထတ်းတူၺ်းလႄႈ ထွမ်ႇတူၺ်းလီလီ။ ၵေႃႈၼႆ သမ်ႉပိဝ်ၵႂႃႇ တၢင်းလင်ၵေႃႈဢမ်ႇႁူႉ တၢင်းၼႃႈၵေႃႈဢမ်ႇႁူႉ ဢီႈသင်ၵေႃႈဢမ်ႇႁူႉ ၵႂႃႇ ဢမ်ႇသုတ်းၶွပ်ႇသုတ်းလႅၼ်။ မၢင်ပွၵ်ႈၵေႃႈၸဵပ်းၵေႃႈၸဵပ်း ပိဝ်ၵေႃႈပိဝ်ယူႇ၊ မၢင်ပွၵ်ႈၵေႃႈပိဝ်ၼႆလႄႈ လိုမ်းၸဵပ်းပႅတ်ႈၼႆၵေႃႈမီး။ မၢင်ပွၵ်ႈၵေႃႈ ပိဝ်ၵေႃႈပိဝ် ၸဵပ်းၵေႃႈၸဵပ်းယူႇ။ ႁဵတ်းသင်ၼႆ ပေႃးပဵၼ်တၢၼ်ႇၼႆႉတၢၼ်ႇလိူဝ်လႃႇ ၸႂ်ၼႆႉ ပေႃးဢမ်ႇထိင်းဢမ်ႇၶုမ်းလႆႈၼေႃႈ ၵွပ်ႈပိူဝ်ႈသင်ဢေႃႈၼႆ။ ဢၼ်ၼႆႉ ပွင်ႇဝႃႈ တီႈမၼ်းမေႃထၢမ်ၸိူင်ႉၼႆၼႆႉ မၼ်းႁူႉဝႃႈ မၼ်းတိုၼ်ႇယူႇယဝ်ႉ မိူဝ်ႈလဵဝ်ၼႆႉ မၼ်းတိုၼ်ႇယူႇ မၼ်းႁူႉဝႃႈ ႁဵတ်းသင်လႄႈ သမ်ႉပဵၼ်ၸိူင်ႉၼႆ ႁဵတ်းသင်သမ်ႉၽူင်ႉပိဝ်တိၵ်းတိၵ်းလႃႇ။ ၵွပ်ႈပိူဝ်ႈမၼ်းတိုၼ်ႇၼႆ မၼ်းၸင်ႇလႆႈႁၼ်။ ပေႃးဝႃႈမၼ်းတိုၼ်ႇၼႆ မၼ်းတေဢမ်ႇထၢမ် မၼ်းၵေႃႈၵႂႃႇတိၵ်းတိၵ်း ၶွင်မၼ်းပျေႃႇလူး မၢင်ပွၵ်ႈၼႆႉ။ ပေႃးမၼ်းၼင်ႈတြႃးၼႆႉ ဢဝ်ဢႃႇယုင်ႇၵႂႃႇဝူၼ်ႉလွင်ႈၼိုင်ႈ ယဝ်ႉၸပ်းလွင်ႈၼိုင်ႈ လွင်ႈၼိုင်ႈ ယဝ်ႉၸပ်းလွင်ႈၼိုင်ႈ။ ပေႃးမၼ်းၸဵပ်းတႄႉၵေႃႈပျေႃႇ ပေႃးမၼ်းၸဵပ်းမႃးတႄႉ မၼ်းပျေႃႇဢႃႈ။ တၢင်းဝူၼ်ႉၶွင်မၼ်းၵိုတ်းပႅတ်ႈဢႃႈ။ ၸင်ႇဝႃႈ ၼင်ႇႁိုဝ်လႄႈ ႁဝ်းပေႃးတေၼိမ်လႆႈၼၼ်ႉ ၸင်ႇဝႃႈ ၼင်ႇႁိုဝ်ၸဵပ်းၵိူတ်ႇ ၼင်ႇႁိုဝ်တုၵ်ႉၶၵိူတ်ႇဝႆႉ မၼ်းၸင်ႇတေဢမ်ႇပိဝ် မၼ်းၸင်ႇတေဢမ်ႇၵႂႃႇ ၵႃႈဝႃႈၵႃႈပဵၼ်ဢႃႈ။ ၵေႃႈၼႆ ၵမ်းလိုၼ်းသုတ်းမႃးၼႆႉ မၼ်းၸင်ႇတေထၢမ်ဝႃႈ ၵွပ်ႈသင်ပေႃးဢမ်ႇထိင်းလႆႈၼေႃႈ ၼႆဝႃႈ။ တူၺ်းၼႆႉ မၼ်းထိင်းလႆႈလႃးလႃးၼေႃႈ ၼႆဝႃႈ။ ၵမ်းၵေႃႈဝူၼ်ႉတၢင်းလင် ၵမ်းၵေႃႈဝူၼ်ႉတၢင်းၼႃႈ ၵမ်းၵေႃႈဝူၼ်ႉဝႃႈ ၵႃႈဝႃႈၵႃႈပဵၼ်ၼႆႉ ပဵၼ်သင်ဢႃႈ ၸႂ်ၼႆႉ မၼ်းပဵၼ်ၽႂ်တႄႉၼႆၼႆႉ မၼ်းၸႂ်ႁဝ်းၼၼ်ႉၼႃႇ။ ၸွင်ႇႁဝ်းဢုပ်ႉပိူင်ႇလႆႈယူႇႁႃႉၼၼ်ႉ ႁဝ်းထိင်းလႆႈယူႇႁႃႉၼႆ ထၢမ်တူၺ်းမၼ်းတူၺ်းလူးၼႆ ဢမ်ႇလႆႈ။ ပေႃးဢမ်ႇလႆႈၼႆ မၼ်းပဵၼ်ႁဝ်းႁႃႉ ဢမ်ႇပဵၼ်ဢၼ်ၼၼ်ႉၼႆ ဢမ်ႇပဵၼ်ယဝ်ႉၼႆ ၶွင်မၼ်းဢမ်ႇလႆႈလူးၼေႃႈၼႆ။ မၢင်ပွၵ်ႈႁဝ်းၶီႇမႃႉၼႆ ႁဝ်းထိင်းမႃႉယင်းလႆႈၼႃႇ။ ႁဝ်းဝႃႈ ၵႂႃႇတၢင်းသၢႆႉတၢင်းၶႂႃ ႁဝ်းယင်းတေႃႇတႄႉထိင်းလႆႈယူႇ တေႃႇတႄႉဝၢင်းၶပ်းလႆႈ မိူၼ်ႁဝ်းၶီႇလူတ်ႉၶီႇၵႃး ႁဝ်းယင်းႁေႃႈလႄႈ ထိင်းမၼ်းလႆႈယူႇ။ ၵူၺ်းၵႃႈ ဢၼ်ၼႆႉ ႁဵတ်းသင်သမ်ႉဢမ်ႇထိင်းလႆႈလႃႇ။ ပေႃးႁႂ်ႈၵိုတ်းသမ်ႉၵႂႃႇ ပေႃးႁႂ်ႈၵႂႃႇသမ်ႉၵိုတ်း ပေႃးႁႂ်ႈမႃးသမ်ႉၵႂႃႇ ပေႃးႁႂ်ႈၵႂႃႇသမ်ႉမႃး တေႁဵတ်းႁိုဝ်တႄႉဢၼ်ၼႆႉ။ ပေႃးႁႂ်ႈဝဝ်သမ်ႉၼၵ်း ပေႃးႁႂ်ႈဢူၼ်ႈသမ်ႉၶႅင် ႁဵတ်းသင်တႄႉလႃႇၼႆႉ မၼ်းသမ်ႉထိင်းလႆႈၼႃႇ ၸႂ်တူဝ်ၼႆႉ။ မၼ်းလူဝ်ႇမီးၶေႃႈထၢမ်တီႈၼၼ်ႈၼၼ်ႉၼႃႇ ဝိပသ်သၼႃႇၺၢၼ်ႇဢၼ်ဝႃႈၼၼ်ႉ။ ဢေႃႈ လီတႄႉ မၼ်းၸႂ်ၶွင်ႁဝ်းၼၼ်ႉၼႃႇ မၼ်းပဵၼ်ၶွင်ႁဝ်းၼၼ်ႉၼႃႇ။ ၶိူင်ႈၶီႇႁဝ်းၼႆႉ ႁဝ်းယင်း ၸၢင်ႈသင်ႇလႆႈသွၼ်လႆႈ။ မိူၼ်ၼင်ႇ ၼမ်ႉၼႆႉ ပိူၼ်ႈယင်းၸၢင်ႈၶၢႆႉလႆႈ၊ မႆႉၼႆႉ ပိူၼ်ႈယင်းဢၼ်ငေႃးႁဵတ်းဢၼ်သိုဝ်ႈယင်းလႆႈ၊ ပိုၼ်ႉၵၢင်ႇၼႆႉ မၼ်းငေႃးယဝ်ႉ ပိူၼ်ႈမႃးႁၢင်ႈၾႆးႁႂ်ႈမၼ်းသိုဝ်ႈယင်းလႆႈ။ ၵူၺ်းၵႃႈ ၸႂ်ၼႆႉ ႁဵတ်းသင်ၼႆႉ မၼ်းပေႃးဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈတႄႉတႄႉလႃႇ။ ၵွပ်ႈပိူဝ်ႈသင်လႃႇ၊ ၵွပ်ႈပိူဝ်ႈဝႃႈ မၼ်းဢမ်ႇၸႂ်ႈၶွင်ႁဝ်းတႄႉ၊ မၼ်းပဵၼ်ဢၼတ်ႉတ။ ၵူၺ်းၵႃႈ တီႈၵႄႇသုတ်းမၼ်းတႄႉတႄႉၼႆႉၵေႃႈ ဢမ်ႇၸႂ်ႈဝႃႈ ႁဝ်းဢမ်ႇထိင်းလႆႈလႄႈ ဢဝ်ၺၢၼ်ႇပိင်ႇၺႃႇႁဝ်း ဢဝ်ၵႂႃႇဝႃႈၵႃႈပဵၼ်ၼႆႉ ဢမ်ႇၸႂ်ႈၼင်ႇၵဝ်ႇ။ မၼ်းတေလႆႈၵိုၵ်းၸွမ်း တၢင်းၶတ်းၸႂ်ၼႃႇ။ မၼ်းတေပိုင်ႈဢိင်လိူဝ်သေ သတိဢၼ်လဵဝ်ဢမ်ႇလႆႈ။ ပေႃးဢဝ်သတိဢၼ်လဵဝ်ဢမ်ႇလႆႈလႄႈ ၵွပ်ႈပိူဝ်ႈဝႃႈ ၼႂ်းသမႃႇထိၼႆႉ မၼ်းမီးဝႆႉသၢမ်တူဝ်ၼႃႇ။ တၢင်းၶတ်းၸႂ်မၢၼ်ႇမႅၼ်ႈလႄႈ သတိမၢၼ်ႇမႅၼ်ႈၼႆႉ မၼ်းၸွမ်းၵၼ်ၼႃႇ။ သတိၼႆႉ ပေႃးမၼ်းၶၢတ်ႇဝီႇရိယၼႆၵေႃႈ ၵွႆ။ ပေႃးၶၢတ်ႇဝီႇရိယ ၸိူင်ႉၼႆ မိူဝ်ႈဢၼ်ႁဝ်းတၼ်းမၢတ်ႈတၼ်းတူၺ်းတၼ်းသင်ၼႆႉ ပေႃးႁဝ်းယၢမ်ႈၽိုၵ်း မၢတ်ႈယဝ်ႉၼေႃႈ တွင်းယဝ်ႉၼေႃႈ ၸဵပ်းယဝ်ႉၼေႃႈ ၵႅၼ်ႇယဝ်ႉၼေႃႈ ဢၼ်ၼႆႉ မၼ်းၶၢတ်ႇဝီႇရိယ။ မၼ်းၶၢတ်ႇတၢင်းဝီႇရိယ တၢင်းၶတ်းၸႂ်၊ မၼ်းဢဝ်သတိပဵၼ်ႁႅင်းယႂ်ႇ၊ မၼ်းၵေႃႈလႄႈလိုမ်းဝီႇရိယ လႄႈလိုမ်းပိင်ႇၺႃႇပႅတ်ႈ။ ဢၼ်ၼႆႉ ၽွၼ်းသေ။ ဢၼ်ၽိတ်းမၼ်းၼၼ်ႉ။ ပေႃးသတိႁႅင်းယႂ်ႇ ၺၢၼ်ႇပိင်ႇၺႃႇဢမ်ႇမီး၊ ပေႃးသတိႁႅင်းယႂ်ႇ ဝီႇရိယတၢင်းၶတ်းၸႂ်ဢမ်ႇမီး၊ ပေႃးသတိႁႅင်းယႂ်ႇ သမႃႇထိဢမ်ႇၵိူတ်ႇ။ ၼႆႉ သတိၼႆႉ ပေႃးႁႅင်းပူၼ်ႉၵေႃႈ သမ်ႉဢမ်ႇလီဝႃႈ။ မၼ်းလူဝ်ႇယူႇပုင်ႇမၢၼ်ႇ ႁဵတ်းၵၢၼ်ဢၼ်လႂ်ၵေႃႈ ႁႂ်ႈမၼ်းၶဝ်ႈၸႂ်ၵၢၼ်ဢၼ်ၼၼ်ႉ။ ၵူၺ်းၵႃႈ ဝီႇရိယတၢင်းၶတ်းၸႂ်ၼႆႉၵေႃႈ တေလႆႈၵိုၵ်းၸွမ်းသေႇသေႇ။ မၼ်းၸင်ႇတေဝႃႈ ပဵၼ်သတိတီႈပႃးလူၺ်ႈလွင်ႈတၢင်းသမ်ႇမႃႇ။ သမ်ႇမႃႇၼႆႉ မၼ်းပဵၼ်တူဝ်ၶွင်ပိင်ႇၺႃႇ။ ပေႃးမိူဝ်ႈလႂ်ဢမ်ႇမီးသမ်ႇမႃႇ မၼ်းမီးသတိၵူၺ်းၼႆ ဢမ်ႇလႆႈ။ ဢၼ်ၼႆႉ ႁဝ်းၶႂ်ႈဝႃႈ လွင်ႈၽႆးဢၼ်ၼႆႉ မၼ်းတေၵိူတ်ႇၶိုၼ်ႈမႃးၼၼ်ႉ လွင်ႈဢပျႅတ်ႈတၢင်းၽိတ်း မၼ်းတေဢွၵ်ႇမႃးၼၼ်ႉ မၼ်းၼိမ်တႄႉၼိမ်ယူႇၼႃႇ။ ၵူၺ်းၵႃႈ မၼ်းတူၺ်းတႄႉ မၼ်းႁၼ်ယူႇ။ မိူၼ်ၼင်ႇ ပေႃးမႃးၸႅၵ်ႇၽေၼႂ်းဢိၼ်ႇတရိယႃႇႁႃႈပိူင်ၼႆႉ ႁႅင်းဢၼ်လႂ်မၼ်းဢူၼ်ႈၵွၼ်ႇၼႃႇ။ ပေႃးႁႅင်းသတိယႂ်ႇ မၼ်းတေမီးသတ်ႉထႃႇ ဝီႇရိယ သတိ သမႃႇထိ ပိင်ႇၺႃႇ ႁႃႈတူဝ်ၼႆႉ။ ပေႃးႁႅင်းသတိယႂ်ႇ မၢင်ၵမ်းမၢင်ပွၵ်ႈၼႆႉ ၶဝ်ဢဝ်သတိ ဢဝ်ပိင်ႇၺႃႇ ယဝ်ႉၵေႃႈ ဢဝ်သတ်ႉထႃႇ ၼႂ်းၵမ်ႈၼမ်ၼႆႉ ပေႃးႁႅင်းသတိယႂ်ႇၼႆႉ ႁႅင်းသတ်ႉထႃႇၵေႃႈယႂ်ႇၸွမ်း ႁႅင်းပိင်ႇၺႃႇၵေႃႈယႂ်ႇၸွမ်း။ ၵူၺ်းၵႃႈ မၼ်းၶၢတ်ႇသွင်တူဝ် ၶၢတ်ႇသင်လႃႇ ၶၢတ်ႇႁႅင်းဝီႇရိယလႄႈ ႁႅင်းသမႃႇထိ။ မၢင်ပွၵ်ႈၵေႃႈ မၼ်းၵေႃႈမီးယူႇၼင်ႇၵဝ်ႇ၊ မၢင်ပွၵ်ႈၶဝ်ဢမ်ႇႁဵတ်းတြႃး၊ ၵူၼ်းႁဝ်းၼႆႉၵေႃႈ မီးသႅၼ်မီးၼင်ႇၵဝ်ႇ။ တွၼ်ႈၼင်ႇ မၢင်ၵေႃႉတီႈၶဝ်ယၢမ်ႈႁဵတ်းတြႃး ႁဝ်းႁဵတ်းမိူၼ်ၵၼ်ၼႆၼင်ႇၵဝ်ႇ တြႃးဢၼတ်ႉတဝိပတ်ႉသၼႃႇၼႆႉ ၶွင်ပိူဝ်ႈဝႃႈ မၼ်းလႆႈၵႂႃႇယၢမ်ႈႁဵတ်း သတိမႃးၼမ်ပူၼ်ႉတီႈလႄႈ မၼ်းဢဝ်မႃးၸႂ်ႉဢႃႈ။ ပေႃးဢဝ်မႃးၸႂ်ႉၼႆ ၵေႃႈၼႆ ပေႃးမႃးသွၼ်လုၵ်ႈၼွင်ႉတပႄးၼႆၵေႃႈ ဢမ်ႇပဵၼ်သင်၊ ဢၼတ်ႉတဢၼ်ဝႃႈၼၼ်ႉ ဢဝ်ပိင်ႇၺႃႇၼမ်းၼႃႈလူးၼႆဝႃႈ။ ဢမ်ႇလူဝ်ႇမီးဢႃႈ တၢင်းၶတ်းၸႂ်ဝီႇရိယၼႆႉၵေႃႈ ဢမ်ႇလူဝ်ႇဝႃႈ။ ၵမ်းၼႆႉ သမႃႇထိဢၼ်ဝႃႈ မၼ်းၼင်ႈယူႇႁိုင်ၼႆၵေႃႈ ဢမ်ႇလူဝ်ႇၼႆ ဢၼ်ၼႆႉၵေႃႈ မီးမႃးယဝ်ႉ ၵိူတ်ႇၶိုၼ်ႈမႃး ၵွပ်ႈပိူဝ်ႈဝႃႈ ပေႃးဝႃႈမၼ်းမႃးၸႅၵ်ႇၽေၼႂ်း မႃးထတ်းသၢင်တူၺ်းၼႂ်း ပေႃးထိပၵ်ႉၶိယ 37 ၼႆႉ ၼႂ်းႁႅင်းႁႃႈပိူင်ၼႆႉ မၼ်းတိုၼ်းပႃးတင်းႁႃႈၼႃႇ။ ပေႃးဢၼ်လႂ်ၸုတ်ႈၸုတ်ႈၵႂႃႇၵေႃႈ ဢမ်ႇလႆႈၼင်ႇၵဝ်ႇ။ ႁႅင်းႁႃႈၼႆႉ မၼ်းတေလႆႈပႃးၸွမ်းၵၼ် သတ်ႉထႃႇ ဝီႇရိယ သတိ သမႃႇထိ ပိင်ႇၺႃႇ ၼႆႉမၼ်းတိုၼ်းၵိုၵ်းၸွမ်းၵၼ်သေႇသေႇ ၼႂ်းႁႃႈဢၼ်ၼႆႉ။ မၢင်ၵေႃႉၼႆႉ မၼ်းဢဝ်သတိႁႅင်း ပိင်ႇၺႃႇႁႅင်း ယဝ်ႉၵေႃႈ သတ်ႉထႃႇႁႅင်း ၵူၺ်းၵႃႈ သမႃႇထိလႄႈ ဝီႇရိယ သမ်ႉဢမ်ႇမီးၼႆ။ မၢင်ပွၵ်ႈၶဝ်ဝႃႈ ၶဝ်ၼင်ႈၶၢႆၶူဝ်း ၶဝ်ဢႃႈ ႁဵတ်းလူဝ်ႇလူဝ်ႇတြႃးၼႆဝႃႈ သမ်ႉမိုၼ်းတႃၼင်ႇၵဝ်ႇ။ ဢၼ်ၼႆႉ မၼ်းၶၢတ်ႇသမႃႇထိ မၼ်းၶၢတ်ႇဝီႇရိယ။ ပေႃးပိူၼ်ႈႁဵတ်းတြႃးၼႆႉ ပိူၼ်ႈတေလႆႈပိၵ်ႉသဵင်ႈသဵင်ႈဢႃႈ၊ ပိၵ်ႉႁူ ပိၵ်ႉတႃ ပိၵ်ႉႁူးလင် ပိၵ်ႉသူပ်း ပိၵ်ႉတူဝ်ဢႃႈ၊ မၼ်းလူဝ်ႇဢဝ်ဢႃႇရုင်ႇတၢင်းၼွၵ်ႈၶဝ်ႈမႃး။ ဢၼ်ၼႆႉ မၼ်းၶၢတ်ႇၵႂႃႇသွင်တူဝ်။ ၼႆႉမၼ်းၶႂ်ႈမိူၼ်ၸိူင်ႉၼႆၼင်ႇၵဝ်ႇ။ ဢၼ်ၼႆႉ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ်ၼႂ်း ဢရိယမၵ်ႉၵပႅတ်ႇပိူင် သဵၼ်ႈတၢင်းသၢႆၵၢင် သဵၼ်ႈတၢင်းတႃႇတေ သဵၼ်ႈတၢင်းသၢႆၵၢင်ၼႆႉ မၼ်းပဵၼ်သဵၼ်ႈတၢင်းမၵ်ႉ မၼ်းပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းသုၶ တႃႇတေတေႃႇတိုၵ်းသႂ်ႇႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ။ မၼ်းပဵၼ်တြႃးတီႈလမ်ႇလွင်ႈဢႃႈ။ ၼႆႉ ဢၼ်ၼႆႉၵေႃႈ ဢၼ်ႁဝ်းထွမ်ႇမူတ်းၼႆႉၼႆႉၵေႃႈ မၼ်းပဵၼ်သုတမယၺၢၼ်ႇ။ ႁဝ်းၵေႃႈတေပွင်ႇၼမ်ၵႄႇ။ ဢၼ်လႂ်တီႈမၼ်းပွင်ႇၵေႃႈ ယႃႇပေဢဝ်ၼမ်ၼင်ႇၵဝ်ႇ၊ ဢဝ်ႁႂ်ႈမၼ်းပွင်ႇပွင်ႇ ၶဝ်ႈၸႂ်ဢၼ်လႂ်ဢၼ်ၼိုင်ႈၵေႃႈလႆႈၼင်ႇၵဝ်ႇ။ မိူၼ်ၼင်ႇသမႃႇထိၼႆႉ ၵမ်းၼႆႉ ႁဝ်းႁွတ်ႈမႃးထိုင်တီႈသမ်ႇမႃႇသမႃႇထိ။ ၼႂ်းသမ်ႇမႃႇသမႃႇထိၼၼ်ႉၼႆႉ မၼ်းတေလႆႈတင်ႈမၼ်ႈ တူဝ်ၵေႃႈမၼ်ႈ ၸႂ်ၵေႃႈမၼ်ႈ။ ၼႂ်းၵၢၼ်ဝႆႉဝၢင်းတူဝ်ဝၢင်းၸႂ်ႁဝ်းၼႆႉၼင်ႇၵဝ်ႇ တူၺ်းလႄႈ ယႃႇပေဝႃႈသင်တိူဝ်ႉ။ မိူၼ်ၵူၼ်းၶီႇသဵင်ႇၵႄႇ၊ မိူၼ်ၵူၼ်းႁေႃႈႁိူဝ်းမိၼ်၊ မိူၼ်ၵူၼ်းႁေႃႈၵႃး။ ပေႃးဝႃႈမၼ်းၼိမ် ၼိမ်မၼ်းလႄႈ တူၺ်းတၢင်းၵႂႃႇတိၵ်းတိၵ်း။ လွင်ႈတၢင်းလွတ်ႈလႅဝ်းမၼ်းၵေႃႈမီး၊ လွင်ႈတၢင်းပွတ်ႇၽႆးမၼ်းၵေႃႈမီး။ တႃႇမၼ်းတေၵႂႃႇတုမ်ႉၵႂႃႇတိူဝ်ႉၵႂႃႇတမ်ၼႆႉ ဢမ်ႇသူႈပဵၼ်။ ၵူၼ်းမၢင်ၵေႃႉၼႆႉ ႁဝ်းတူၺ်းဢႃႈ သင်ၵေႇတူၺ်း ႁေႃႈၵႃးၼႆႉ ပေႃးၶၢဝ်းယၢမ်းၶဝ်ဢုပ်ႇႁဝ်းၼႆႉ ၶဝ်ဝိၼ်ႇတူၺ်းႁဝ်းတႄႉတႄႉ ဢၼ်ၼႆႉဢၼ်တရၢႆး သင်ႇထုၵ်ႇၵမ်ႉတူၵ်းႁူၺ်ႈဢႃႈ။ တိုၼ်းဢုပ်ႇဝႆႉ ၵူၼ်းဢၼ်ၸိူၵ်ႈဢုပ်ႇဝႆႉ ၸိူၵ်ႈတူၺ်းၼႆႉ ပေႃးၶဝ်ႁေႃႈၵႃးၼႆႉ ယႃႇပေၵႂႃႇဢုပ်ႇၶဝ်ဢႃႈ ဢၼ်တရၢႆးၼမ်။ ၵူၼ်းၶီႇသဵင်ႈၵႄႇၵေႃႈ မိူၼ်ၵၼ်ၼႃႇ။ မၢင်ၵေႃႉၼႆႉ ပေႃးဢုပ်ႇၼႆၼႆႉ သတိဢမ်ႇမီးၼႃႇ။ တိုၼ်းဢုပ်ႇႁဝ်းဢေႃႈ တိုၼ်းတူၺ်းႁဝ်းၼႆတႄႉ ဢမ်ႇမၢၼ်ႇဢႃႈ။ ၵမ်းႁေႃႈသဵင်ႈၵႄႇၵႂႃႇၵေႃႈ တူၵ်းႁူၺ်ႈဢႃႈ၊ ႁေႃႈၵႃးၵႂႃႇၵေႃႈ တူၵ်းႁူၺ်ႈဢႃႈ၊ ဢမ်ႇဢွၼ်ႁဝ်းထိုင်လႆႈဢႃႈ။ ႁေႃႈႁိူဝ်းမိၼ်ၵေႃႈ ၵမ်းၵႂႃႇတမ်ႁူၺ်ႈဢႃႈ၊ ၵမ်းၵႂႃႇတူၵ်းပၢင်ႇလၢႆႇဢႃႈ။ ဢၼ်ၼႆႉ မၼ်းပိူင်ႈၸိူင်ႉၼႆ။ သမ်ႇမႃႇသမႃႇထိ၊ သမ်ႇမႃႇၼႆႉ ပွင်ႇဝႃႈပိင်ႇၺႃႇ၊ သမႃႇထိၼႆႉ ပွင်ႇဝႃႈတင်ႈမၼ်ႈ၊ တူဝ်ၵေႃႈမၼ်ႈ ၸႂ်ၵေႃႈမၼ်ႈ၊ မိူၼ်ၵူၼ်းႁေႃႈၵႃး မိူၼ်ၼင်ႇၵူၼ်းႁေႃႈသဵင်ႈၵႄႇ မိူၼ်ၼင်ႇၵူၼ်းႁေႃႈႁိူဝ်းမိၼ် မိူၼ်ၼင်ႇၵူၼ်းႁေႃႈ ၵူၼ်းၶပ်းၸၢင်ႉ မိူၼ်ၼင်ႇၵူၼ်းႁေႃႈလေႃႉဝူဝ်း မိူၼ်ၼင်ႇၵူၼ်းႁေႃႈမႃႉၼႆၵေႃႈဝႃႈ မၼ်းၵေႃႈတင်ႈတူဝ်သိုဝ်ႈသိုဝ်ႈၵႂႃႇ။ တူၺ်းလူး ပေႃးၵူၼ်းဢၼ်ပိူၼ်ႈႁေႃႈလူတ်ႉႁေႃႈၵႃးၼႆႉ မီးယူႇႁႃႉ၊ ဝိတ်ႉသၢႆႉဝိတ်ႉၶႂႃ ၵမ်းၵူမ်ႈတၢင်းတႂ်ႈ ၵမ်းငဵင်ႇတၢင်းၼိူဝ် ၵမ်းတူၺ်းသၢႆႉတူၺ်းၶႂႃ ၼႆတီႈၼႆႈ ၵမ်းမၼ်းထိုင်ဢၼ်ၼၼ်ႉ ပေႃးပဵၼ်ၼၼ်။ တူၺ်းလႄႈ ၵူၼ်းႁေႃႈၵႃးၼႆႉ ပိူၼ်ႈတူၺ်းၵႂႃႇတၢင်းၼႃႈ ၼႆတီႈၼႃႇ၊ ၵူၼ်းႁေႃႈလူတ်ႉႁေႃႈၵႃး ပေႃးပိူၼ်ႈမေႃတႄႉတႄႉၼႆႉ ၵူၼ်းႁေႃႈၵႃးၼႆႉ တဵၼ်ႈၵႂႃႇတဵၼ်ႈမႃးၼႆႉ ၽိုၼ်ႉၶၢႆႉၵႂႃႇၶၢႆႉမႃးတႄႉ ၵုမ်ႇၵႃႈ ငွၵ်ႈသၢႆႉငွၵ်ႈၶႂႃ တီႈတႄႉတႄႉ မၼ်းတေထိုင်ၵေႃႈဢမ်ႇၸႂ်ႈ၊ မၼ်းဢမ်ႇထိုင်လႄႈ။ ဢၼ်ၼၼ်ႉပွင်ႇဝႃႈ မၼ်းဢမ်ႇၸႂ်ႈပဵၼ်သမ်ႇမႃႇသတိ၊ မၼ်းပဵၼ်မိတ်ႉသႃႇသတိပႅတ်ႈယဝ်ႉဢႃႈ၊ မိတ်ႉသႃႇသမႃႇထိပႅတ်ႈယဝ်ႉဢႃႈ။ သမ်ႇမႃႇသမႃႇထိၼႆႉ ဢမ်ႇၸႂ်ႈ။ သမႃႇထိၼႆႉ ပွင်ႇဝႃႈ ႁဝ်းၼင်ႈမိူဝ်ႈလဵဝ်ၼႆႉၼႃႇ၊ ပိူၼ်ႈႁွင်ႉဝႃႈ ၼင်ႈသမႃႇထိၼႃႇၼႆႉ၊ ၼင်ႈၽႃႇဝၼႃႇမိူဝ်ႈလဵဝ်ၼႆႉ ၼင်ႈလပ်းတႃ ၼိူဝ်ႉပၼ်ႇတႃ ၺၢၼ်ႇပိင်ႇၺႃႇၼႆႉၼႃႇ၊ ၶႃၶႂႃထပ်းၶႃသၢႆႉ ၶႃသၢႆႉထပ်းၶႃၶႂႃ ဢဝ်ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈ ယႃႇပေယၢၼ်းၼၼ်ႉၼႃႇ။ ဢၼ်ၼႆႉပဵၼ်ဝႃႈသမႃႇထိ။ ပေႃးဝႃႈၵႂၢမ်းတႆးႁဝ်းၼႆႉ ပွင်ႇဝႃႈတင်ႈမၼ်ႈ ဢမ်ႇသၼ်ႇၶွၼ်းယုၵ်ႉယၢႆႉ။ ၶိုၼ်ႈၸိုဝ်ႈဝႃႈတင်ႈမၼ်ႈယဝ်ႉၼႆႉ ယႃႇပေႁႂ်ႈမၼ်းၶွၼ်းၼၼ်ႉၼႃႇ။ သတိဝႃႈမၼ်ႈယဝ်ႉၼႃႇ ပဵၼ်ၼၼ်။ ၸႂ်ၵေႃႈယႃႇပေၶွၼ်း တူဝ်ၵေႃႈယႃႇပေၶွၼ်း။ ပေႃးမၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈမႃး ၶွၼ်းၵႂႃႇၶွၼ်းမႃး ၶွၼ်းၵႂႃႇၶွၼ်းမႃး ၵမ်းၵေႃႈပိၼ်ႈယဝ်ႉ။ တူၺ်းလူး မိူၼ်သဝ်ႁိူၼ်းၼႃႇ ၸၢမ်းတင်ႈတူၺ်းဢႃႈ။ ပေႃးဝႃႈသဝ်မၼ်းၶွၼ်းၼႆ ၵမ်းၵေႃႈ လဵပ်ႈလွႆႉမူတ်းဢႃႈ၊ ႁိူၼ်းၼႆႉ ပိၼ်ႈမူတ်းဢႃႈ။ တွင်းၼိုင်ႈ မၢၵ်ႇၽိၵ်းမၢၵ်ႇၶိူဝ်ဢႃႈ။ ၵၢပ်ႈဢဝ်မႆႉပၵ်းတူၺ်းဢႃႈ၊ ပေႃးပဵၼ်မႆႉၶွၼ်းၼႆၵေႃႈ ၵမ်းၵေႃႈ လူမ်းပၢၼ်ႉၵေႃႈႁၵ်းဢႃႈ။ ၵူၼ်းႁဝ်းၵေႃႈ ပဵၼ်ၸိူင်ႉၼၼ်ၼႃႇၵေႃႈ ႁဝ်းတေလႆႈမီးလွင်ႈတၢင်းတင်ႈမၼ်ႈ ဢမ်ႇသၼ်ႇၶွၼ်းယုၵ်ႉယၢႆႉ။ ၵွပ်ႈပိူဝ်ႈဝႃႈ ႁႅင်းသမ်ႇမႃႇသမႃႇထိၼႆႉ မၼ်းတေၸွႆႈထႅမ်ႁႅင်းသမ်ႇမႃႇတိတ်ႉထိ တၢင်းႁၼ်ဢၼ်မၢၼ်ႇမႅၼ်ႈ။ ဢၼ်ၼႆႉၵေႃႈ သမ်ႉၶိုၼ်းမႃးဝူၼ်ႉတူၺ်း ႁၼ်ဢၼ်မၢၼ်ႇမႅၼ်ႈ ဢၼ်ဝႃႈၼၼ်ႉ ႁၼ်ၸိူင်ႉႁိုဝ်။ မိူၼ်ႁဝ်းႁေႃႈလူတ်ႉႁေႃႈၵႃး ပေႃးႁဝ်းသၢႆႇႁူဝ်ၵႂႃႇသၢႆႇႁူဝ်မႃး ပေႃးႁဝ်းသမ်ႉၶွၼ်းၵႂႃႇၶွၼ်းမႃး မၼ်းဢမ်ႇႁၼ်၊ ႁၼ်ၵူၼ်းၵေႃႉပဵၼ်သွင်ၵေႃႉ၊ ႁၼ်သွင်ၵေႃႉပဵၼ်သၢမ်ၵေႃႉ၊ ႁၼ်သီႇၵေႃႉပဵၼ်ႁႃႈၵေႃႉပႅတ်ႈ။ မၼ်းၶွၼ်းၼႃႇ မၼ်းဢမ်ႇႁၼ်တႄႉ။ ၵွပ်ႈပိူဝ်ႈၼၼ် ပေႃးဢမ်ႇမီးႁႅင်းသမ်ႇမႃႇသမႃႇထိၼႆႉ သမ်ႇမႃႇတိတ်ႉထိဢမ်ႇၵိူတ်ႇ၊ တၢင်းႁၼ်ဢၼ်ဝႃႈၼႆႉ ဢမ်ႇၵိူတ်ႇလႆႈ။ မိူၼ်ၼင်ႇႁဝ်းဝႃႈ ပေႃးမၼ်းၸဵပ်းမၼ်းၵႅၼ်ႇမႃးၼႆႉ ႁဝ်းဢမ်ႇတူၺ်း၊ ႁဝ်းသမ်ႉၵုမ်ႇၵႂႃႇႁႃၶိုင်ပွင်ၵၢၼ် တႃႇတေၽိုၼ်ႉ တႃႇတေၼိုင် တႃႇတေၶၢႆႉ၊ မၼ်းဢမ်ႇႁၼ်လႆႈလီလီယဝ်ႉၼႃႇ။ မၢင်ပွၵ်ႈၵေႃႈ ၸဵပ်းၵေႃႈႁၢႆပႅတ်ႈလႄႈ ဝဝ်ၸႂ်ၵႂႃႇဢိတ်းၼိုင်ႈ။ ၵမ်းၼႆႉ ပေႃးမၼ်းၼင်ႈထၢင်ႇ ၸဵပ်းထၢင်ႇ ပေႃးၸဵပ်းထၢင်ႇ ၽိုၼ်ႉထၢင်ႇ ၼိုင်ထၢင်ႇ မၼ်းၸွႆႈလႆႈၼႃႇ တၢင်းႁၼ်ဢၼ်ဝႃႈၼၼ်ႉ။ မၼ်းႁၼ်ၼႆႉ တေႃႇတႄႉႁၼ်ၵႄႈၼႃႇ ႁၼ်ၸဵပ်းၼၼ်ႉ။ ပေႃးမၼ်းၽိုၼ်ႉၼႆၵေႃႈ ၸဵပ်းႁၢႆပႅတ်ႈဢႃႈ။ မၢင်ပွၵ်ႈ ႁၼ်ၽိုၼ်ႉၵႂႃႇၽိုၼ်ႉမႃးၵေႃႈ သမ်ႉၸဵပ်းယူႇ၊ မၼ်းၸဵပ်းတႄႉၸဵပ်းၼႃႇ။ မၼ်းၵေႃႈၸၢင်ႈမီး ၵူၺ်းၵႃႈ ၵမ်ႈၼမ်တႄႉ ပေႃးၽိုၼ်ႉ ပေႃးၼိုင်ဢၼ်တႄႉ မၼ်းၵေႃႈႁၢႆၸဵပ်းၵႂႃႇပဵၼ်ၵမ်း ႁၢႆၸဵပ်းၵႂႃႇပဵၼ်ၵမ်း ဢူႈ တီႈတီႈၼၼ်ႉၼႃႇ။ မၼ်းဢမ်ႇႁၼ်ယဝ်ႉၼႃႇ တၢင်းႁၼ်ဢၼ်မၢၼ်ႇမႅၼ်ႈၼႆႉ မၼ်းဢမ်ႇမီးယဝ်ႉဢႃႈ၊ မၼ်းတိုၼ်းဢမ်ႇမီးၵမ်းလဵဝ်ဢႃႈ။ ပေႃးဝႃႈမၼ်းဢမ်ႇတင်ႈမၼ်ႈလႆႈၼၼ်ႉ ၵွပ်ႈပိူဝ်ႈဝႃႈ ႁႅင်းသမ်ႇမႃႇသမႃႇထိၼႆႉ မၼ်းၸွႆႈထႅမ်ႁႅင်း လွင်ႈတၢင်းႁၼ်ဢၼ်မၢၼ်ႇမႅၼ်ႈ။ သမ်ႇမႃႇသတိၼႆႉ သမ်ႉၸွႆႈထႅမ်ႁႅင်း တၢင်းဝူၼ်ႉဢၼ်မၢၼ်ႇမႅၼ်ႈ။ တၢင်းဝူၼ်ႉၼႆႉ မၼ်းမိူၼ်ၼင်ႇၶိူင်ႈတတ်းမၼ်း မိူၼ်ၵႂၢၼ်ဢႃႈ မိူၼ်ပိုၼ်ဢႃႈ မိူၼ်ပိုင်ႇၵၢင်ႇဢႃႈ မိူၼ်ၼင်ႇၶုၼ်သၢင်ႇသီႈဢႃႈ။ ပေႃးဝႃႈႁႅင်းသမ်ႇမႃႇသတိမၼ်းမႃးဝၢင်းဝႆႉတုၵ်းသုၵ်း ၼႆလႄႈ ႁဝ်းဝႃႈ မိူၼ်ၼင်ႇၶုၼ်သၢင်ႇသီႈ ႁၼ်ပူႇမူးသိူဝ်း တီႈမၼ်းဢဝ်ၵၢင်ႇယိင်းၶဝ်ႈမႃးၼၼ်ႉ မၼ်းၵေႃႈလႅၼ်ႈၵႂႃႇ ဢၢႆႈၶဝ်ၵေႃႈ ၶူပ်းပူႇမူးသိူဝ်းၵေႃႈ ၵၢင်ႇၼႆႉၵေႃႈ တေဢမ်ႇတိူဝ်ႉ လႄႈသင် ၼၼ်ႉၵေႃႈ ႁဝ်းမီးပိုၼ်ႉၵၢင်ႇတၢၼ်ႇ ႁဝ်းတေယိင်းၵႂႃႇတီႈဢၼ် ႁဝ်းယိူင်းဢၢၼ်းမၼ်းတေယိင်းၼၼ်ႉလႄႈသင် ၼၼ်ႉၵေႃႈ မိူၼ်ၼင်ႇ မီးတုမ်ႇမႆႉတီႈဝႆႉယူႇသွင်ၼႃႈႁဝ်းလႄႈ ဢဝ်ၶႂၢၼ်သပ်းလႄႈ တိူဝ်ႉသႂ်ႇၵမ်းလႂ်ၵမ်းၼၼ်ႉလႄႈသင်။ ၸင်ႇဝႃႈ ႁႅင်းသမ်ႇမႃႇသတိၼႆႉ ပေႃးမၼ်းတိုၼ်ႇႁူႉတူဝ်ယူႇဝႆႉၼႆႉ ႁႅင်းသမ်ႇမႃႇသင်ႇၵပ်ႉပၼႆႉ မၼ်းတတ်းၵမ်းလႂ်ၵေႃႈ တိူဝ်ႉၵမ်းၼၼ်ႉ၊ တတ်းၵမ်းလႂ်ၵေႃႈ တိူဝ်ႉၵမ်းၼၼ်ႉ။ ၼႆႉ မိူၼ်ႁဝ်းမႃးႁဵတ်းၵၢၼ်လႃႈၼႆႉ ႁဝ်းၶုတ်းႁႃႁူဝ်မၼ်းၼႃႇ၊ ႁဝ်းဝူၼ်ႉၵမ်းလႂ်ၵေႃႈ ၺႃးၵမ်းၼၼ်ႉၼႃႇ၊ ဝူၼ်ႉၵမ်းလႂ်ၵေႃႈ ၸႂ်ႈၵမ်းၼၼ်ႉ။ ပေႃးဝူၼ်ႉမၢၼ်ႇမၢၼ်ႇ ဝူၼ်ႉၸပ်းၸပ်း ဝူၼ်ႉမႅၼ်ႈမႅၼ်ႈၼႆၵေႃႈ မၼ်းလူႉၵႂႃႇတိၵ်းတိၵ်း။ ပေႃးတူၺ်းလီလီလႄႈ မၼ်းယူႇ မၼ်းလူႉ မၼ်းၵွႆ မၼ်းလူႉ မၼ်းၵွႆၵႂႃႇတိၵ်းတိၵ်း။ ႁွင်ႉဝႃႈ သၼ်ႇတတိ သိုပ်ႇပဵၼ်သိုပ်ႇလူႉ ၽွၵ်ႈလႄႈၽွၵ်ႈပႅၼ်ႇၼႆႉ ပေႃးပွၵ်ႈၵႂၢမ်းမၼ်း ပွၵ်ႈၵႂၢမ်းပႃႇလိတႄႉ ႁွင်ႉဝႃႈသင်ဢႃႈ သၼ်ႇတတိ သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ၊ သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ ႁွင်ႉဝႃႈ သၼ်ႇတတိ။ မၼ်းသမ်ႉမိူၼ်ၼင်ႇ ၵိုၵ်းၵၼ်ၵေႃႈ သမ်ႉၵိုၵ်းယူႇ၊ ၵိုၵ်းတႄႉၵေႃႈ သမ်ႉဝႃႈ ၵူၺ်းၵႃႈ မၼ်းသိုပ်ႇၵၼ်ၵႂႃႇတိၵ်းတိၵ်း။ ၼႆႉႁွင်ႉဝႃႈ သၼ်ႇတတိ။ ၼႆႉႁဝ်းဝႃႈ ၵပ်းၵၢႆႇလူၺ်ႈလွင်ႈ သမႃႇထိၼႆႉ ပေႃးမႃးႁုပ်ႈၸုၼႆႉ မၼ်းမီးသၢမ်တူဝ် ၸင်ႇတေၵိူတ်ႇၶိုၼ်ႈပဵၼ်သမႃႇထိ။ ၼႂ်းသတိၼၼ်ႉၵေႃႈ တေလႆႈပိုင်ႈဢိင်လိူဝ် ဝီႇရိယလႄႈ သမႃႇထိ မၼ်းၸင်ႇတေပဵၼ် မႁႃႇသတိၼၼ်ႉၼႃႇ။ ၼႂ်းသမႃႇထိၼၼ်ႉၵေႃႈ တေလႆႈပိုင်ႈဢိင်လိူဝ်သေ သတိလႄႈ ဝီႇရိယ မၼ်းၸင်ႇတေပဵၼ် သမႃႇထိလႆႈ။ ၼႂ်းဝီႇရိယၼၼ်ႉၼႆႉၵေႃႈ တေလႆႈပိုင်ႈဢိင်လိူဝ်သေ သတိလႄႈ သမႃႇထိၼင်ႇၵဝ်ႇ။ ၵူၺ်းၵႃႈ ၼႂ်းၶဝ်သၢမ်တူဝ်ၼႆႉ ယူႇၼႂ်းၽူႈၼမ်း ဢၼ်တီႈႁွင်ႉဝႃႈပဵၼ်ပိင်ႇၺႃႇ တေလႆႈမီးပိင်ႇၺႃႇ ၶဝ်ႈၵႂႃႇၵိုၵ်းၸွမ်းဝႆႉယူႇသေႇသေႇ မိူၼ်ၼင်ႇ တီႈလၢတ်ႈမႃးမိူဝ်ႈၸဝ်ႉၼႃႇ။ ဢၼ်ဝႃႈသမ်ႇမႃႇၼႃႇ ၼႂ်းပႅတ်ႇတူဝ်ၼႆႉ မၼ်းပဵၼ်သမ်ႇမႃႇလူး။ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိ။ ၼႂ်းသမ်ႇမႃႇၼႆႉ မၼ်းပဵၼ်ပိင်ႇၺႃႇ တီႈၶဝ်ႈၵႂႃႇၵိုၵ်းၸွမ်း လွင်ႈတၢင်းပိင်ႇၺႃႇ သီႇလ သမႃႇထိဝႆႉယူႇ။ လွင်ႈတၢင်းပိင်ႇၺႃႇ ႁၢမ်ႈၼိူဝ်ပိင်ႇၺႃႇထႅင်ႈ။ ဢၼ်သမ်ႇမႃႇတူဝ်ၼၼ်ႉၼႆႉ မၼ်းၼိူဝ်ပိင်ႇၺႃႇထႅင်ႈ။ လွင်ႈတၢင်းႁၼ်ဢၼ်မၢၼ်ႇမႅၼ်ႈ သမ်ႉဝူၼ်ႉထိုင်မၼ်း ပေႃးႁၼ်ဢၼ်မၢၼ်ႇမႅၼ်ႈထႅင်ႈ။ မၼ်းၵပ်းၵၢႆႇလူၺ်ႈလွင်ႈပိင်ႇၺႃႇသဵင်ႈသဵင်ႈ။ ပိင်ႇၺႃႇၼႆႉ ပဵၼ်မဵဝ်းၼႆႉ ဢမ်ႇၸႂ်ႈဝႃႈ ပိင်ႇၺႃႇဢၼ်ႁဵၼ်းဢဝ်လိၵ်ႈဢဝ်လၢႆး မေႃလိၵ်ႈဢင်းၵိတ်ႉ မေႃလိၵ်ႈမၢၼ်ႈ မေႃလိၵ်ႈထႆး မေႃလိၵ်ႈၶႄႇ မေႃလၢႆၽႃႇသႃႇ မေႃလွင်ႈႁဵတ်းလွင်ႈသၢင်ႈ လႆႈၸူပ်းမႃးၼႂ်း MA AM BM ၸိူဝ်းၼႆႉ ပရိၺ်ႇၺႃႇထူဝ်း ဢဵၵ်ႇ ၸိူဝ်းၼႆႉ ဢမ်ႇၸႂ်ႈပိင်ႇၺႃႇမဵဝ်းၼၼ်ႉ။ ပိင်ႇၺႃႇဢၼ်ႁူႉႁၼ်ထိုင်ၼႂ်းၶၼ်ႇထႃႇႁႃႈပိူင်ၼႆႉ ဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ ဢၼ်ၼႆႉပဵၼ်ပိင်ႇၺႃႇ တီႈဢၼ်ပဵၼ်ပိင်ႇၺႃႇ တီႈလိုၵ်ႉလမ်ႇၵမ်ႇၽီႇ ပဵၼ်ပိင်ႇၺႃႇ တီႈဢၼ်မီး ၵေႃႉလႂ်တီႈႁူႉလႆႈ လိူဝ်သေၽြႃးပဵၼ်ၸဝ်ႈႁဝ်း ဢၼ်ႁူႉဢွၼ်တၢင်းၼႆႉ ၸင်ႇတေဢဝ်မႃးသွၼ်ႁႂ်ႈ ႁဝ်းႁႃးပေႃးလႆႈႁူႉလႆႈတူၺ်းၵႂႃႇယဝ်ႉၵေႃႈ ႁဝ်းၵေႃႈသမ်ႉတေလႆႈဝူၼ်ႉထတ်းတူၺ်းဝႃႈ လွင်ႈပိင်ႇၺႃႇၼႆႉ မၼ်းပဵၼ်ပိင်ႇၺႃႇဢၼ်လႂ် မၼ်းသမ်ႉတေလႆႈၸႂ်ႉၸိူင်ႉႁိုဝ် ႁႂ်ႈမၼ်းပေႃးႁၼ်ဢၵျူဝ်းမၼ်းတႄႉ ႁႂ်ႈမၼ်းပေႃးမီးတီႈၶေႃႈၶွင်ႈၶမ်ၸႂ် ႁႂ်ႈမၼ်းပေႃးၼႄၼမ်ႉၼႄတူဝ်လႆႈ။ ဢၼ်ၼႆႉၵေႃႈ ၼင်ႇႁိုဝ်လႄႈ ႁဝ်းပေႃးတေႁူႉတေႁၼ်ၼၼ်ႉၼႆၵေႃႈ ႁဝ်းၵေႃႈၸူၵ်းဢဝ်မႃးၼႄၼမ်ႉၼႄတူဝ်သေ မၼ်းၵေႃႈပဵၼ်ၸိူင်ႉၼၼ်ၼႃႇ။ ႁဝ်းႁူႉဝႃႈ ႁဝ်းဢမ်ႇႁူႉဝႃႈ ပွင်ႇဢမ်ႇပွင်ႇၼႆၵေႃႈ ႁဝ်းၵေႃႈတေႁူႉမႃးဢိတ်း လႆႈမႃးဢိတ်းၵေႃႈ ယင်းၶႅၼ်းလိူဝ်တီႈဢမ်ႇႁူႉ။ ၼႆၵေႃႈ လွၵ်းလၢႆးတၢၼ်ႇႁဝ်းတေႁဵတ်းၵႂႃႇတၢင်းၼႃႈၼၼ်ႉၼႆၵေႃႈ တေလႆႈဝႃႈ မၼ်းတေလူမ်လူမ်ငၢႆႈငၢႆႈ။ ပေႃးႁဝ်းႁူႉလွင်ႈမၼ်းယဝ်ႉတႄႉၵေႃႈ မၼ်းၵေႃႈငၢႆႈၼၼ်ႉၼႃႇ။ ၵွပ်ႈပိူဝ်ႈသင်ၼႃႇ ႁဵတ်းငၢႆႈ လႆႈငၢႆႈ ပဵၼ်ငၢႆႈ လႆႈယဝ်ႉ ဢမ်ႇလၢႆႈၶၢႆႉ။ ၵူၺ်းၵႃႈ တႃႇတေပွင်ႇၸႂ်ၼႆႉယၢပ်ႇ။ ၵၢၼ်တီႈႁဝ်းႁဵတ်းဝိပသ်သၼႃႇၼႆႉ ပဵၼ်ၶေႃႈၼႆႉ။ ၵၢၼ်တီႈႁဵတ်းသမထၼၼ်ႉၼႆႉ ႁဵတ်းယၢပ်ႇ လႆႈယၢပ်ႇ ပဵၼ်ယၢပ်ႇ လႆႈယဝ်ႉ သမ်ႉလၢႆႈၶၢႆႉငၢႆႈ။ ပွင်ႇဝႃႈ မၼ်းဢမ်ႇလႆႈ သမထ။ ၵွပ်ႈပိူဝ်ႈသင်လႄႈ ဝႃႈဢမ်ႇလႆႈၼႃႇ၊ မၼ်းမီးမူတ်းဢႃႇယု။ ၵူၺ်းၵႃႈ ၵွပ်ႈပိူဝ်ႈသင်ၼၼ်ႉ ဢမ်ႇၶၢႆႉဢမ်ႇယၢႆႈလႃႇ၊ ၵွပ်ႈပိူဝ်ႈဝႃႈ မၼ်းမီးမူတ်းဢႃႇယု။ ၸင်ႇဝႃႈ ပေႃးႁဵတ်း ဢၼ်ႁဵတ်းငၢႆႈလႆႈငၢႆႈ ပဵၼ်ငၢႆႈလႆႈ ဢမ်ႇလၢႆႈၶၢႆႉၼႆႉ ပေႃးႁဝ်းမီးတူဝ်ၶၼ်ႇထႃႇ ဝႃႈၵူၼ်းယိင်းၵူၼ်းၸၢႆး ဝႃႈမဵဝ်းႁိုဝ် ႁဝ်းမႃးႁဵတ်းၼႆႉ ၵူၼ်းယိင်းဢမ်ႇလႆႈႁဵတ်းလူး ဢမ်ႇဝႃႈ ၽြႃးပဵၼ်ၸဝ်ႈၼႆႉ၊ ၵူၼ်းၸၢႆးဢမ်ႇလႆႈႁဵတ်း ဢမ်ႇဝႃႈ၊ လုၵ်ႈဢွၼ်ႇပႆႇလီႁဵတ်း ဢမ်ႇဝႃႈ။ ဢဝ်တင်ႈတႄႇ 7 ၶူပ်ႇ 6 ၶူပ်ႇပၢႆၵေႃႈ ပေႃးလီႁဵတ်းယဝ်ႉ။ ၼႂ်းပထမဢယွႆႇ တုတိယ တတိယဢယွႆႇၼႆႉ ႁဵတ်းငၢႆႈ လႆႈငၢႆႈ။ ပေႃးတူၺ်းတိၵ်းတိၵ်းဢေႃႈ ပဵၼ်သင်မႃးၵေႃႈယဝ်ႉ ၼႂ်းၶၢဝ်းတၢင်းတႄႇႁဝ်းၼင်ႈတြႃးၼႆႉ ဢထိထၢၼ်ႇၼႆႉ ဢမ်ႇႁႂ်ႈလူႉ တူၺ်းၵႂႃႇတိၵ်းတိၵ်း။ ပေႃးႁဝ်းတူၺ်းၵႂႃႇၵေႃႈ ၸဵပ်းၵေႃႈ ဢမ်ႇပႄႉ ၸဵပ်းၵေႃႈႁၢႆၵႂႃႇ၊ တုၵ်ႉၶဢမ်ႇပႄႉ တုၵ်ႉၶၵေႃႈႁၢႆၵႂႃႇ။ ၵမ်းလိုၼ်းသုတ်းမႃးၼႆႉ တေႃႇထိုင်ပေႃး ဢတ်ႉတတိတ်ႉထိ တူၵ်းၶၢတ်ႇၵႂႃႇ ႁဵတ်းငၢႆႈ လႆႈငၢႆႈ ပဵၼ်ငၢႆႈ။ ပေႃးပဵၼ်ငၢႆႈ ဢတ်ႉတတိတ်ႉထိတူၵ်းၵႂႃႇ ဝိၸိၵိတ်ႉသႃႇတူၵ်းၵႂႃႇ လႆႈယဝ်ႉ ဢမ်ႇလၢႆၶၢႆႉ။ ပေႃးဢတ်ႉတတိတ်ႉထိ ဝိၸိၵိတ်ႉသႃႇတူၵ်းၵႂႃႇယဝ်ႉၼႆၵေႃႈ ပိၵ်ႉဢပႄႇသီႇၽုမ်ႇမိ ပိုတ်ႇပတူၼိပ်ႉပၢၼ်ႇ ၶိုၼ်ႈပဵၼ် သေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူဝ်ႇၼႆၵေႃႈ ဢမ်ႇၶၢႆႉယဝ်ႉၼႃႇ။ ပေႃးပဵၼ်ဢရိယႃႇ ဢရိယႃႇၼႆႉ ပွင်ႇဝႃႈ ဢမ်ႇၶၢႆႉ၊ ပဵၼ်ၵေႃႉဢၼ်ၵႂႃႇတၢင်းၼႃႈ ဢမ်ႇပွၵ်ႈၶိုၼ်းလင် ႁွင်ႉဝႃႈ ဢရိယႃႇ။ ပုထုဇၼ်ႇၼၼ်ႉ ပွၵ်ႈၶိုၼ်းတၢင်းလင်တိၵ်းတိၵ်း၊ တႃႇတေၶိုၼ်ႈတၢင်းၼႃႈ တႃႇတေတူဝ်းတွၼ်းတၢင်းၼႃႈ ဢမ်ႇမီး။ ႁဵတ်းသင်ၵေႃႈယဝ်ႉဢႃႈ၊ ပွၵ်ႈၶိုၼ်းတၢင်းလင်တိၵ်းတိၵ်းဢႃႈ ၵေႃႈယဝ်ႉၵေႃႈ။ ၵူၺ်းၵႃႈ ၵၢၼ်မၼ်းသမ်ႉပိူင်ႈၵၼ်။ ၵၢၼ်တႃႇတေပဵၼ်ဢရိယႃႇၼႆႉ ပေႃးဝႃႈမၼ်းလႆႈႁွတ်ႈယဝ်ႉၼႆ မၼ်းတိုၼ်းဢမ်ႇပွၵ်ႈၶိုၼ်းတၢင်းလင်။ တုၵ်ႉၵတိပုင်ႇ ဢၼ်ဝႃႈၼႆႉ မၼ်းတေပိၵ်ႉပႅတ်ႈၵမ်းလဵဝ်၊ ယွၼ်းၵႂႃႇၵေႃႈ မၼ်းဢမ်ႇၵႂႃႇ။ မၼ်းပိူင်ႈၵၼ်ၸိူင်ႉၼႆ မၼ်းဢမ်ႇလီႁဵတ်းဢေႃႈ။ ပေႃးႁဝ်းမႃးဝူၼ်ႉတူၺ်းလီလီ ၵူၺ်းၵႃႈ မဵဝ်းဢၼ်လီႁဵတ်းတႄႉတႄႉၵေႃႈ ႁဝ်းတေလႆႈမီးလွင်ႈတၢင်းယိူၼ်ႉ ၶွင်ဝႃႈမၼ်းလီႁဵတ်းလူး။ မၼ်းၵိုင်ႇတၢၼ်ႇ မၼ်းပဵၼ် သုၼ်ႇလႆႈသုၼ်ႇပဵၼ် ၶွင်ႁဝ်းၼၼ်ႉၼႆႉ မၼ်းဢမ်ႇၸႂ်ႈဝႃႈ ပိူၼ်ႈဢမ်ႇႁႂ်ႈႁဝ်းႁဵတ်း ဢမ်ႇၸႂ်ႈ။ ဢမ်ႇပႆႇလူဝ်ႇၵေႃႈ ပိူၼ်ႈဝႃႈလူး။ မၼ်းတဵမ်မႃးဝႃႈ ၼိပ်ႉပၢၼ်ႇၼႆႉ ယႃႇပေမႃးတိူဝ်ႉလူး။ မၼ်းတဵမ်ငၢႆႈငၢႆႈဝႃႈ တိုၵ်ႉၼမ်ၼႃႇ ဢၼ်တေပႆႁွင်ႉႁပ်ႉဢဝ်ၼၼ်ႉ။ တႃႇတေပွင်ႇၸႂ်ၼႆႉ မၼ်းယၢပ်ႇၼႆဝႃႈ။ ပေႃးမၼ်းမီးၵူၼ်းမွၵ်ႇၵူၼ်းသွၼ်ၼႆႉ မၼ်းပွင်ႇၸႂ်ယၢပ်ႇၼႃႇၼႆ။ တီႈတႄႉၼႆႉ မၼ်းပဵၼ်တြႃးသဵတ်ႈၸႃႇ တီႈယူႇၼႂ်းတူဝ်ၼႂ်းၸႂ်ႁဝ်းၼႆႉ သဵင်ႈသဵင်ႈဢႃႈ။ မၼ်းဢသင် မၼ်းတေယၢပ်ႇဝႆႉဢႃႈ။ ပေႃးႁဝ်းမႃးဝူၼ်ႉတူၺ်း ဢူဝ်ႈ ထမ်းမီးပဵၼ် 84,000 တေဢဝ်တြႃးႁူဝ်လႂ်လႃႇ။ မၼ်းငၢႆႈငၢႆႈယူႇ ပႃႇရမီႇမီးလူးၼႆ ႁဝ်းတေဝႃႈၸိူင်ႉၼႆ မၼ်းၸႂ်ႈဝႃႈ။ ဢၼ်မၼ်းယၢပ်ႇၼႆႉ ၵွပ်ႈပိူဝ်ႈမၼ်းမီးၵူၼ်းမွၵ်ႇ မီးၵူၼ်းၸီႉၼႄသဵၼ်ႈတၢင်းၼႆႉ ယၢပ်ႇ မၼ်းမီးသြႃႇသုမႃးၼၼ်ႉၼႃႇ။ ပေႃးပဵၼ်ၽြႃးပဵၼ်ၸဝ်ႈၼႆႉ ၸႂ်ႈယူႇ၊ ပေႃးပဵၼ်ပၸ်ႉၸေႇၵပုတ်ႉထၼႆႉ ၸႂ်ႈယူႇ၊ ၼၼ်ႉတႄႉ ဢမ်ႇလူဝ်ႇ သြႃႇသုမႃးၼႆႉ။ မႁႃႇသႃႇဝၵ ဢၵ်ႉၶရသႃႇဝၵ ပၵတိသႃႇဝၵၼႆႉ လူဝ်ႇမီးသြႃႇမူတ်းမူတ်းဢႃႈ။ ပေႃးဢမ်ႇမီးၼႆႉ မၼ်းငၢႆႈၼၼ်ႉၼႃႇ၊ လၢမ်းႁဵတ်းဢဝ် ႁဵတ်းၸိူင်ႉၵေႃႈႁဵတ်းဢႃႈ မၼ်းလႆႈ။ ပေႃးလၢမ်းႁဵတ်းဢဝ်ၼႆႉ သင်ဝႃႈ မဵဝ်းဢၼ်ပွင်ႇၸႂ်ၼႆႉ မၼ်းပွင်ႇၸႂ်ယၢပ်ႇ၊ မၼ်းမီးၵူၼ်းမွၵ်ႇၼၼ်ႉၼႃႇ။ ပေႃးဝႃႈမၼ်းမီးၵူၼ်းမွၵ်ႇၼႆ မၼ်းတေၵႂႃႇယၢပ်ႇႁဝ်းၼႃႇ။ ႁဝ်းၵေႃႈမီးၼႃႈတီႈပုၼ်ႈၽွၼ်းၼႆလႄႈ လူဝ်ႇထွမ်ႇဝႆႉၼႆ လူဝ်ႇႁဵတ်းၸွမ်း၊ လူဝ်ႇလႆႈမီးလွင်ႈတၢင်းႁတ်းႁၢၼ် ႁဵတ်းၵႂႃႇ ထိုင်ၶိင်ႇထိုင်ၶၢဝ်းထိုင်ယၢမ်းၵေႃႈ ႁဝ်းတေဢမ်ႇၼိုင်ၽိုၼ်ႉတူင်ႉၶၢႆႉ တူၺ်းၵႂႃႇတိၵ်းတိၵ်း။ မၢၵ်ႇႁိၼ်ယႂ်ႇၵေႃႈ ၵေႃႈတႅၵ်ႇၼင်ႇၵဝ်ႇ။ မၼ်းၶၢမ်ႇလႆႈ ပေႃးမီးလွင်ႈတၢင်းႁတ်းႁၢၼ်ၼႆႉ ၼႆႉၵေႃႈ ဢဝ်ယၢမ်းပီႈႁဝ်း ဝူၼ်ႉတူၺ်းလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း ၼႆ တီႈဢၼ်ႁဝ်းႁၼ်ႁဝ်းဝူၼ်ႉၼၼ်ႉ ႁိုင်ၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်းမၼ်းပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်း ပဵၼ်ဢၼတ်ႉတသၽေႃးလႆႈၼႆ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုင်ယွတ်ႇပဵၼ်လူႉ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸပ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈ ဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽေႇၸၵုၸၸဝ်ႈၵွၼ်ႇ။ ဢရိယႃႇၸၵုၸၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼႃႇ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တႃႇပႄႉ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။